ၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ တၵႃႇႁဝ်းၶဝ် ၶတ်းၸႂ်သႂ်ႇၶေႃး ဢဝ်တင်းၸေႇတၼႃႇ သတ်ႉထႃႇ တြႃးၼမ်းၼႃႈသေလႄႈ ၶတ်းၸႂ်သႂ်ႇၶေႃး တႄႇတင်ႈပူၵ်းႁဵတ်းပဵၼ် ပၢင်ၵျၢင်ႉၵမ်ၵၢၼ်ဝိပသ်သၼႃႇ ပၢင်ထွမ်ႇငိၼ်း ဢသုင်းဢမ ဢေႃးဝႃႇတ တြႃးတေႃႇၽြႃးပဵၼ်ၸဝ်ႈ ပၢင်သွၼ် ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈ ၵူႈဝၼ်း ၵူႈဝၼ်း လႆႈယုၵ်ႉတူဝ်ယေႃးၶိင်း သူဝၼ်းၽႅဝ်မႃး ၵွပ်ႈပိူဝ်ႈဝႃႈ ၵူၼ်းပုထုၸိၼ်ႇပုၵ်ႉၵူဝ်ႇႁဝ်းၶဝ်ၼႆႉ ယူႇလူၺ်ႈ ပရိယေႇတၼ ဝၼ်းၸႃႇ သမုတိယ ဝိၼ်းတထွၼ်ႇ ပေႃးတေဢဝ်ၸွမ်းဢလူဝ်ႇ ၵၢင်ၸႂ် ၵႃႇမၵုၼ်ႇဢႃႇယုင်ႇတြႃး ဢမ်ႇၼၼ်လႄႈ ၸွမ်းဢလူဝ်ႇ လွင်ႈလူမူႉယေးၵိတ်ႉၸ ၼႃႈၵၢၼ်တၢင်းႁဵတ်း ၽႂ်ၼႃႈၵၢၼ်တၢင်းႁဵတ်းမၼ်းပေႃးၼႆ တႃႇတေလႆႈမီးၶိင်ႇၶၢဝ်းယၢမ်း မႃးထွမ်ႇမႃးငိၼ်းတြႃးၼႆၵေႃႈ ယၢပ်ႇႁႃႉ ယၢပ်ႇႁႃႉ။ လိူဝ်သေၼႆႉဢမ်ႇၵႃး ၸွမ်းၼင်ႇ ဢၼ်ၶပ်ႉၶိုင်ဝႆႉ ၶၢဝ်းယၢမ်းပၢင်တြႃး 10 ဝၼ်းၼႆႉ ၼႆႉယူႇလူၺ်ႈ ၼိၵ်ႉၶမ ဢုပဵၵ်ႉၶႃႇ ယႃႇသေ ႁိူၼ်းယေး ပျိတ်ႉသီး ၶူဝ်းၶွင် လုၵ်ႈလၢင်း ၸႃႉၵႂႃႇ ဢၼ်ၵိုတ်းၵျၢၼ်ႇ ပၼ်ၼွင်ႉပၼ်လင် ၸိူဝ်းၼၼ်ႉ တထိင်ႇၵ ၶၢဝ်းယၢမ်း ၵဝ်ႈမိုဝ်ႉ 10 ဝၼ်းၼႆႉ ဢမ်ႇလႆႈဢုပဵၵ်ႉၶႃႇဝႆႉႁႃႉ။ ၼိၵ်ႉၶမပႃႇရမီႇ ဢုပဵၵ်ႉၶႃႇပႃႇရမီႇၼႆႉ ပႃႇရမီႇဢၼ်ဝႃႈၼၼ်ႉ ပေႃးႁဵတ်းဢဝ်သင်တေလႆႈ၊ ပေႃးဢမ်ႇႁဵတ်းဢဝ်ၼႆ ပႃႇရမီႇၼႆႉ မၼ်းၸၢင်ႈဢွၵ်ႇတူၼ်ႈမႃးႁင်းမၼ်း။ ၵွပ်ႈပိူဝ်ႈၸိူင်ႉၼၼ် မိူၼ်ၼင်ႇမိူဝ်ႈၼႆႉၼႆၵေႃႈ သမ်ႉပေႃးမီးမႃးလၢႆဝၼ်းၼႃႇ၊ 8 ဝၼ်းယဝ်ႉၼႆ ယေႃးၵီႇၶဝ်ၼႆႉၵေႃႈ ဢဝ်တင်းတူဝ်ၸႂ်သွင်ပိူင် ၶတ်းၶၢမ်ႇၵျၢင်ႉၵမ် မႃးၸိူဝ်းၼႆႉၼႆႉ တေဝႃႈသင်၊ ဢမ်ႇၸႂ်ႈလႄႈဝႃႈ ဢမ်ႇမီးဢၼ်ၵိၼ်ဢၼ်ယမ်ႉႁႄ မႃးဢႃးထုၵ်ႇတြႃးၼႆၵေႃႈ သင်ၸႂ်ႈ။ ဢမ်ႇၸႂ်ႈလႄႈဝႃႈ ၶႂ်ႈလႆႈပျိတ်ႉသီး ဢုတ်ႉၸႃႇ ၶူဝ်းၶွင်ငိုၼ်းၶမ်းႁႃႉၼႆၵေႃႈ သင်ၸႂ်ႈ။ ဢမ်ႇၸႂ်ႈႁႂ်ႈမဵဝ်းၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် မၼ်းပဵၼ်ဢီႈသင်၊ မၼ်းပဵၼ်ၵၢၼ်ဢၼ်ႁဵတ်းယူႇတီႈလဵဝ်ၼႆႉ တႃႇတေႁူႉႁၼ် သဵတ်ႈၸႃႇတြႃး၊ တႃႇတေႁဵတ်းသင်၊ တႃႇတေႁဵတ်းၵၢၼ်သဵတ်ႈၸႃႇတြႃး၊ တႃႇတေၵျၢင်ႉၵမ်သဵတ်ႈၸႃႇတြႃး ၼၼ်ႉၼႆႉ ၸင်ႇလႆႈဢဝ်တင်း ၼိၵ်ႉၶမပႃႇရမီႇ ဢုပဵၵ်ႉၶႃႇ ယႃႇသေ ႁိူၼ်းယေး ပျိတ်ႉသီး ၶူဝ်းၶွင်ၸဝ်ႈၵဝ်ႇသေလႄႈ မႃးၶတ်းၶၢမ်ႇၵျၢင်ႉၵမ် မႃးထွမ်ႇမႃးငိၼ်း။ ဢၼ်မႃးထွမ်ႇမႃးငိၼ်းၼႆႉၵေႃႈ တႃႇႁႂ်ႈပေႃးႁူႉႁၼ် သဵတ်ႈၸႃႇတြႃး၊ တႃႇႁႂ်ႈပေႃးႁူႉႁၼ် ၶၼ်ႇထႃႇပတိၸ်ႉၸသမုပ်ႉပၢတ်ႈတြႃးသေလႄႈ ဢမ်ႇလႆႈၶတ်းၸႂ်ႁႃႉ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းသႃႇသၼႃႇတေႃႇမုၼ်ၶမ်းၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈပွင်ႇမႃး ယိင်ႈသူႇယိင်ႈသူႇ ဢၼ်ဝႃႈၼၼ်ႉ ဢမ်ႇၸႂ်ႈလႄႈဝႃႈ မုင်ႈမွင်းၶႂ်ႈႁႂ်ႈတၵႃႇႁဝ်းၶဝ် လႆႈလီပဵၼ် ၵတ်းယဵၼ်ၶျၢမ်းသႃႇၵႂႃႇ ၼႂ်းလေႃးၵသင်ႇသရႃႇ ၶၢဝ်းယၢဝ်းလူင် ၸၢတ်ႈပၢၼ်ယၢဝ်းလူင်သေလႄႈ ၽြႃးပဵၼ်ၸဝ်ႈပွင်ႇမႃး ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈဢီႈသင်ၼႆ ၽြႃးပဵၼ်ၸဝ်ႈ သီႇသင်ႇၶီႇပၢႆသႅၼ်ၵမ်ႇၽႃႇ ၶတ်းၶၢမ်ႇၵျၢင်ႉၵမ် ႁႂ်ႈပေႃးပဵၼ်ၽြႃးမႃးၼႆၵေႃႈ တၵႃႇႁဝ်းၶဝ် ၼႂ်း လိၵ်ႈၼႂ်းလၢႆးၼႆႉၵေႃႈ လႆႈထွမ်ႇလႆႈငိၼ်းမႃး တႃႇႁႂ်ႈပဵၼ်ၽြႃး။ ယွၼ်ႉဝႃႈ တႃႇႁႂ်ႈလႆႈပဵၼ်ၽြႃးၼႆႉ ၵွပ်ႈပိူဝ်ႈဢီႈသင်၊ ၵွပ်ႈပိူဝ်ႈတႃႇႁႂ်ႈပေႃးလႆႈႁူႉႁၼ်သဵတ်ႈၸႃႇတြႃး၊ တႃႇႁႂ်ႈပေႃးလႆႈၵျၢင်ႉၵမ်ၸွမ်းသဵတ်ႈၸႃႇတြႃးၼႆႉ ၽြႃးပဵၼ်ၸဝ်ႈ ၸင်ႇၵျၢင်ႉၽိတ်ႉထပႃႇရမီႇမႃး ၶၢဝ်းတၢင်းၶႃႈၼႆႉၼိုင်ႈ။ ယၢမ်းၽွင်းၽြႃးပဵၼ်ၸဝ်ႈ ပဵၼ်ၽြႃးမႃးႁေယဝ်ႉ ႁေႃးဝႆႉပၼ်သဵတ်ႈၸႃႇတြႃး ၶၼ်ႇထပတိၸ်ႉၸသမုပ်ႉပၢတ်ႈ တၸ်ႉၸႃႇတြႃး ဝႆႉပၼ်သူၵဝ်ႁဝ်းႁႃးသေယဝ်ႉယဝ်ႉ ႁဝ်းၵေႃႈမီး ပုပ်ႉပေႇၸၵတပုင်ႇၺတႃႇ ဢိင်ပိုင်ႈၼိူဝ်ၽဝၸၢတ်ႈၵွၼ်ႇဝၼ်းလင် ဢၼ်လႆႈႁဵတ်းၵၢၼ်လီၵၢၼ်မျၢတ်ႈမႃးၼၼ်ႉႁေလႄႈ ၵၢၼ်လီၵုသူဝ်ႇ ဢတိတ်ႈပုပ်ႉပေႇၸ သူင်ႇႁွတ်ႈၽႅဝ်မႃး လႆႈမႃးထူပ်းၺႃးၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈ လႆႈမႃးထွမ်ႇမႃးငိၼ်းသဵတ်ႈၸႃႇတြႃး လႆႈမႃးၵျၢင်ႉၵမ်ၵၢၼ်သဵတ်ႈၸႃႇတြႃးၼႆႉၵေႃႈၼႆႉ ဢမ်ႇလီၸူမ်းႁႃႉ လီၸူမ်းႁႃႉ။ ၵၢၼ်သဵတ်ႈၸႃႇတြႃးၼႆႉ မၼ်းပဵၼ်ၵၢၼ်ဢီႈသင် ပေႃးၼႆ ဢၼ်တီႈမႃး ပေႃးမေႃဢဝ် ပေႃးမေႃလႆႈ ပေႃးၵျၢင်ႉလႆႈ ၵမ်လႆႈ ထိုင်တီႈထိုင်တၢၼ်းမၼ်း ပေႃးၼႆထိုင် တၢၼ်ႇတြႃးဝတ်ႉတုၵ်ႉၶလူင်ၼႆႉ ပဵၼ်ၵမ်းလိုၼ်းသုတ်း။ လွင်ႈၵိူတ်ႇၵေႃႈ ၵမ်းလိုၼ်းသုတ်း၊ လွင်ႈထဝ်ႈပဵၼ်ၵမ်းလိုၼ်းသုတ်း၊ လွင်ႈပဵၼ်ၵမ်းလိုၼ်းသုတ်း၊ လွင်ႈတၢႆၵမ်းလိုၼ်းသုတ်း။ တႃႇႁဝ်းပေႃးပဵၼ်ၵမ်းလိုၼ်းသုတ်းၼႆႉ ၶိင်ႇၶႃႇယၢမ်းၽွင်းတေႃႈလဵဝ်ၼႆႉ ပဵၼ်ၶိင်ႇၶႃႇယၢမ်းၽွင်းလဵဝ်ၼႆႉ ႁဝ်းပွင်ႇၸႂ်ၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ တူၺ်းႁၼ်ထိုင်တၵႃႇႁဝ်းၶဝ် တမႃႇယုင်ႇလူင်ၵႂၢင်ႈၶႂၢင်တၢၼ်ႇၼႆႉ တင်းၽူႈၵျၢင်ႉၵမ်တြႃးၶဝ် ၸူဝ်ႈၶၢဝ်း 10 ဝၼ်း ၸူဝ်ႈၵႅပ်ႉၸူဝ်ႈၵမ်း ဢဝ်တင်း ဢၶႂၢင်ႉသႃႇ ဢၶႃႇၸႂ်သေလႄႈ ၶတ်းၸႂ်သႂ်ႇၶေႃးသေလႄႈ မႃးထွမ်ႇမႃးငိၼ်းတြႃးၼႆႉ ၵၢင်ၸႂ်ႁဝ်းမုၼ်ၸဝ်ႈၼႆႉၵေႃႈ ဢၼုမေႃးတၼႃႇ ႁူမ်ၸူမ်းၸွမ်း ၸႂ်တၵႃႇႁဝ်းၶဝ် ႁၵ်ႉတြႃး ႁူမ်တြႃး ၸူမ်းတြႃး ၶႂ်ႈထွမ်ႇၶႂ်ႈငိၼ်းတြႃးၼႆႉ ပဵၼ်လွင်ႈလီမီးမျၢတ်ႈမင်ႇၵလႃႇတႄႉတႄႉ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ၼိုင်ႈ တြႃးၼႆႉ သဵတ်ႈၸႃႇတြႃးဢၼ်ဝႃႈၼၼ်ႉ မၼ်းပဵၼ် ၵူဝ်ႇယေးၵူဝ်ႇတႃႇ ဢၼ်ၵႂၢမ်းမၢၼ်ႈၶဝ်ဝႃႈ ပဵၼ်ပုၼ်ႈၽွၼ်းတူဝ်ၸဝ်ႈၵဝ်ႇ ၼေႃႈ။ သၽေႃးမၼ်း ၵူၼ်းတၢင်းႁိူၼ်းၼႆႉ ၵေႃႉၼိုင်ႈမႃးၼႆၵေႃႈ ပဵၼ်တႃႇၵေႃႉၼိုင်ႈၵူၺ်း၊ တႃႇသွင်ၵေႃႉ ၸၢင်ႈတေႁဵတ်းလႆႈ ႁဵတ်းလႆႈ။ ၽႂ်မႃးၵေႃႈ ပဵၼ်ပုၼ်ႈတႃႇတူဝ်မၼ်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၼႂ်းလေႃးၵလူင်ၸိူဝ်းၼႆႉတႄႉ ၸႂ်ယႂ်ႇလုၵ်ႈလၢင်း ၸႂ်ယႂ်ႇၸဝ်ႈၽူဝ် ၸႂ်ယႂ်ႇပီႈၼွင်ႉ ၸႂ်ယႂ်ႇၸိူဝ်ႉၶိူဝ်း ၸႂ်ယႂ်ႇတူၺ်းၵေႃႉၼႆႉ ႁဵတ်းပၼ်ႁႃပၼ် လွင်ႈၵိၼ် လွင်ႈၼုင်ႈ လွင်ႈမႆ ၸိူဝ်းၼၼ်ႉတႄႉ ပိုင်ႈဢိင်ၵၼ် ဢႃးၵူဝ်ၵၼ် လႆႈယူႇၵူႈမဵဝ်းၼေႃႈ။ တႃႇတေႁူႉႁၼ်သဵတ်ႈၸႃႇတြႃး တႃႇတေၵျၢင်ႉၵမ်သဵတ်ႈၸႃႇတြႃးၼႆႉတႄႉ ၽႂ်ႁဵတ်းပၼ်ၽႂ်လႆႈ ဢမ်ႇလႆႈ ဢမ်ႇလႆႈ။ ၵွပ်ႈပိူဝ်ႈဢမ်ႇလႆႈၼၼ်ႉၼႆႉ ၽႂ်ႁဵတ်းၵေႃႈ မၼ်းလႆႈၵူၺ်း၊ ၽႂ်ႁဵတ်းၵေႃႈ မၼ်းလႆႈၵူၺ်း။ ၵွပ်ႈပိူဝ်ႈၸိူင်ႉၼၼ် တႃႇရၼႃႇ သႃႇသၼႃႇၼႆႉ ပရိယတ်ႉတိသႃႇသၼႃႇ၊ ပတိပတ်ႉတိသႃႇသၼႃႇ၊ ပတိဝေႇတသႃႇသၼႃႇ။ ပရိယတ်ႉတိသႃႇသၼႃႇ တွၼ်ႈတႃႇယေႃးၵီႇၶဝ် ၶိင်ႇၶႃႇယၢမ်းၽွင်းတီႈလဵဝ်ၼႆႉ ပဵၼ်ပုၵ်ႉၵူဝ်ႇဢၼ်ဢႃႇယုဢသၢၵ်ႈယႂ်ႇယၢဝ်းၶၢဝ်းႁိုင်လွၼ်ႉလွၼ်ႉ တႃႇတေၵႂႃႇဢူမ်ဢၢၼ်ႇပျၢၼ်ႇလွတ်ႈထွၼ်ဢဝ် ပိတၵၢတ်ႈသုင်းပုင်ႇသၢမ်ၶွင် ၸိူင်ႉၼၼ်ၸိူင်ႉၼႆၼႆၵေႃႈ ၸၢင်ႈတေပဵၼ်လႆႈ ပဵၼ်လႆႈယဝ်ႉ။ ဢူမ်မၼ်းမႃးၸွမ်း ပေႃးဝႃႈ ဢသၢၵ်ႈ 50 60 မႃးဝႃႈၼႆ ၺၢၼ်ႇၵေႃႈ ၼိုၵ်းထိုင်မႃး၊ ၸႂ်ၵေႃႈ ၼၵ်းမႃး၊ တူဝ်ၵေႃႈ ၼၵ်းမႃး။ ၺၢၼ်ႇၵေႃႈ ၼၢၼ်းပွင်ႇၼၢၼ်းလႅင်းမႃး ပဵၼ်ၸိူင်ႉၼၼ်မႃး။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉလႄႈ ၶိင်ႇၶၢဝ်းယၢမ်း တႃႇတေႁဵတ်းၵၢၼ်ပရိယတ်ႉၼႆႉၵေႃႈ ၶိင်ႇၶၢဝ်းယၢမ်းမၼ်း ဢမ်ႇမီးယဝ်ႉ။ ၸၢင်ႈမီး။ ၵမ်းၼႆႉၼႆႉ ပတိပတ်ႉၼႆႉ လွင်ႈၵျၢင်ႉလွင်ႈၵမ်၊ လွင်ႈၵျၢင်ႉလွင်ႈၵမ်ၵေႃႈ တႃႇတေမႃးၵျၢင်ႉမႃးၵမ် ပေႃးၼႆ ဢူဝ်ႇမိၼ်းမၸွၼ်း ဢၼ်ၵႂၢမ်းမၢၼ်ႈၶဝ်ဝႃႈၼၼ်ႉ ပေႃးမၼ်းထဝ်ႈၼႃႇ ဢႃးလႃးယဝ်ႉ ပေႃးၼႆ ထွမ်ႇတြႃးၵေႃႈ ဢမ်ႇငိၼ်းလီ၊ ၶိုၼ်းဝူၼ်ႉၼႆၵေႃႈ ၺၢၼ်ႇၸဝ်ႈၵဝ်ႇ ဢမ်ႇပွင်ႇဢမ်ႇလႅင်း၊ ၼၢၼ်းပွင်ႇၼၢၼ်းလႅင်း။ ပေႃးတေမႃးတူၺ်း ၵႂၢမ်းမိူဝ်ႈၵွၼ်ႇဝႃႈ ၵႂၢမ်းမၢၼ်ႈၶဝ်ဝႃႈဢီႈသင် ပထမအရွယ်မှာ ပညာ၊ ဒုတိယအရွယ်မှာ ဥစ္စာ၊ တတိယအရွယ်မှာ ဘာဝနာ ဝႃႈၼႆႁိုဝ်။ ၸႃႉၼႆၼႆႉ ၶႂ်ႈၽိတ်းၵေႃႈ တေၽိတ်းယူႇဝႆႉ။ မၼ်းယင်းၶႂ်ႈၽိတ်းၵေႃႈ တေၽိတ်း။ မိူဝ်ႈဢၼ်ၺၢၼ်ႇႁဝ်းလႅတ်း ၺၢၼ်ႇႁဝ်းၸိုၼ်ႈ ၺၢၼ်ႇႁဝ်းသႂ် ဢွၵ်းဢေႃႁဝ်းလႅတ်းလီၼၼ်ႉ သမ်ႉဢမ်ႇထွမ်ႇတြႃး။ ထိုင်တီႈၺၢၼ်ႇၼိုၵ်း ၺၢၼ်ႇထိုင်ႉ ၺၢၼ်ႇၼူၵ်ႇ ၺၢၼ်ႇၼႃမႃးယဝ်ႉ ဢမ်ႇၸၢင်ႈႁဵတ်းသင်။ ဢူႈႁဝ်းမႄႈႁဝ်း ပေႃးထဝ်ႈယဝ်ႉ ၵႂႃႇထွမ်ႇတြႃးလူး၊ ဢူႈႁဝ်းမႄႈႁဝ်း ပေႃးထဝ်ႈယဝ်ႉ ၵႂႃႇၵျၢင်ႉတြႃးလူး။ ထဝ်ႈမႃးယဝ်ႉၵမ်းၼႆႉ ဢမၢၼ်ႇၼၼ်ႉတႄႉ ၵႃႈႁိူၼ်းၼၼ်ႉ မီးဢသုင်းသင်။ ၵႃႈႁိူၼ်းၼၼ်ႉ ၸင်ႇမီးဢသုင်း၊ မီးဢသုင်းဢဝ် ပေႃးၼႆ လိပ်းၵႂႃႇတၢင်းလႂ်၊ လိပ်းၵႂႃႇၵျွင်း။ ထိုင်တီႈမႃးၵျွင်းယဝ်ႉ ပေႃးၼႆ ပေႃးတေမႃးၼင်ႈတြႃးၼႆၵေႃႈ ၵႃႈၼႆႉၶိုၼ်ႈ ၵႃႈၼႆႉၶူပ်း ၵႃႈၼႆႉၵႅၼ်ႇ ၵႃႈၼႆႉၸဵပ်း ၵႃႈၼႆႉၸႃႉ ယေႃးၵႃႇၵေႃႈ ၼမ်ႁႃႉ ၼမ်ႁႃႉ၊ ၼမ်တၵႃႉၼမ်။ တေဝႃႈမႃးထူၺ်ႈၸႂ်ၼႆၵေႃႈ ပိူၼ်ႈမႃးလူမ်းၶဝ်ႈလူမ်းဢွၵ်ႇၼႆၵေႃႈ ဢၼ်လႂ်ပဵၼ်ဢၼ်ၶဝ်ႈ ဢၼ်လႂ်ပဵၼ်ဢၼ်ဢွၵ်ႇ ပေႃးဢမ်ႇၶႂ်ႈတွင်းဢႃႈ။ ၸင်ႇဝႃႈ ဢမ်ႇၶႂ်ႈၶိုတ်းၵၼ်ၼႃႇ။ ထိုင်တီႈၺၢၼ်ႇၼူၵ်ႇ ၺၢၼ်ႇၼႃ ၺၢၼ်ႇထိုင်ႉ ၺၢၼ်ႇၼိုၵ်းယဝ်ႉ ၸင်ႇတေမႃးထွမ်ႇတြႃး ဝႃႈၼႆၵေႃႈ ၸဵဝ်းတွင်းၼႃႇ ၼၢၼ်းတွင်းၼႃႇ ပၢႆသီႇလဵဝ် ၼၢၼ်းတွင်းဢႃႈ ဝႃႈၼႆ မိူဝ်ႈ ၵႃႈၵွၼ်ႇပူၼ်ႉၶိုၼ်းၽၢႆႇလင်မႃး ဝႃႈၼႆ ထွမ်ႇလႄႈထွမ်ႇမႃးတြႃး မိူၼ်ၼင်ႇ ၵေႃးပၵဥၵ်ႉၵထၶဝ်ဝႃႈ တႄႇတင်ႈမႃးပၢင်တြႃး ၽိတ်ႈပၢင်းဢဝ် သြႃႇၸဝ်ႈ သင်ႇၶႃႇၸဝ်ႈ မိူင်းတႂ်ႈၶဝ် မႃးပူႇၸႃႇမဵတ်ႉတႃႇ ပီပွၵ်ႈပွင်မၼ်း ပေႃးမီး 20 ပၢႆၼႆႁႃႉ၊ 47 တူၺ်းလူးမၼ်း တွင်းဝႆႉဢီႈသင်လၢႆလၢႆ၊ တွင်းဝႆႉဢီႈသင်လၢႆလၢႆ၊ တွင်းပဵၼ်လုမဵဝ်းလဵဝ်ဝႆႉဢႃႈ။ ဢီႈသင်ပဵၼ်လု။ ႁူႉၸၵ်းၼေႃႈ ပေႃးပဵၼ်လုလႄႈ တီႈၵႆၵႆၼႆႉ ၵိူတ်ႇၵေႃႈပဵၼ်ႁေ တၢႆၵေႃႈလုႁေ မီးၼႆၵေႃႈ ပႆငၢႆႈငၢႆႈ လွင်ႈပေႃးၼႆ ၼေႃႈ။ ၵမ်းၼႆႉၼႆႉ ၸေႇတၼႃႇ သတ်ႉထႃႇတြႃး ၵေႃးပၵၶဝ် ၸဝ်ႈတႃႇၼၶဝ် မီးၼိူဝ် တၵႃႇမိူင်းၼၢႆး တင်းယႂ်ႇတင်းၼမ် ထွမ်ႇၵႂၢမ်းပိူၼ်ႈၵေႃႈ ဢမ်ႇႁူႉ၊ ထွမ်ႇၵႂၢမ်းပိူၼ်ႈဢမ်ႇႁူႉ၊ ၵွပ်ႈပိူဝ်ႈဢမ်ႇႁူႉၵႂၢမ်းပိူၼ်ႈ၊ ဢမ်ႇႁူႉၵႂၢမ်းပိူၼ်ႈ ဢဝ်ၼင်ႇႁိုဝ် ပေႃးတေပွင်ႇတေလႅင်း ၸင်ႇလႆႈပၢင်းမုၼ်ၸဝ်ႈတႆးဢွၼ်ႇ၊ မုၼ်ၸဝ်ႈတႆးဢွၼ်ႇဢိတ်း မႃးပိၼ်ႇပႆႇၼႄၵႂၢမ်းတႆး၊ မႃးပိၼ်ႇပႆႇၼႄၵႂၢမ်းတႆးဢႃႈ ၼႆ မုၼ်ၸဝ်ႈ မိူဝ်ႈၼႆႉ တေလႆႈပၢင်တြႃး ဢၼ်ၼႆႉပဵၼ်တပၢင်တြႃးတႆး။ ယူႇဝႃႈ ထၢင်ႇဝႃႈ ၵႃႈပဵၼ်တႆး တေဢွၼ်ၵၼ်မႃးမူတ်းမူတ်း။ လိုပ်ႈဢၼ်ဢူဝ်ႇမိၼ်းမႃးၸွၼ်ႈလူင်ၸိူဝ်းၼၼ်ႉမႃးၵေႃႈယင်းၶႃႈ။ မၼ်းႁဵတ်းလီဢမ်ႇသွၼ်ယၢပ်ႇလႃႇ ၼေႃႈ။ ႁဵတ်းၵိၼ်မုၼ်ၸဝ်ႈၼႆႉ တုၵ်ႉၶ။ တပႄး ဢၼ်ဢမ်ႇႁူႉ ဢၼ်မိူၵ်ႈ ဢၼ်လိူင်ႇ ဢၼ်ႁၢႆႉ ဢၼ်ဝႃႈယၢပ်ႇ ဢၼ်တိုဝ်ႉၵႂၢမ်း ဢဝ်မႃးဢၢပ်ႈပၼ်မုၼ်ၸဝ်ႈ။ ပေႃးလၵ်းပေႃးလႅမ်မႃး ပေႃးၼႆ ဢဝ်မိူဝ်းၸႂ်ႉ ၵုမ်ႇႁဵတ်းၵူၼ်းလဵင်ႉၵႂၢႆး ပေႃးၼႆ တိၵ်းတိၵ်း မိူၼ်ၼၼ်ၼႃႇ။ လုၵ်ႈဢွၼ်ႇ ဢမ်ႇႁူႉသင် ၶီႈမူၵ်ႈဝၢႆႈလႅင် ဝႃႈယၢပ်ႇတိုဝ်ႉၵႂၢမ်း ယႃႇပေမေႃးမေႃး ယႃႇပေႁဵတ်းႁဵတ်း ယႃႇပေၵႂႃႇၵႂႃႇ ယႃႇပေၵိၼ်ၵိၼ် ထႃႈၵေႃႈဢမ်ႇလႆႈ ဝႃႈၵေႃႈဢမ်ႇလႆႈ။ ပေႃးသမ်ႉမႃး မုၼ်ၸဝ်ႈပေႃး ၵၼ်ႉၶတ်းၸႂ် ဢဝ်တင်းသေတၼႃႇ ႁႂ်ႈလႆႈသွၼ်ပၼ် ၵႃႈၵိၼႃႇမေႃး ထိုင်တီႈလၵ်းလႅမ်သႅမ်ၵႃႈ ဝႃႈၼႆ။ လူဝ်ႇၵူၼ်းလဵင်ႉၵႂၢႆးၶႃႈ၊ လူဝ်ႇႁဵတ်းဢၼ်ၼၼ်ႉဢၼ်ၼႆႉၶႃႈ ဝႃႈၼႆ ဢဝ်မိူဝ်းပႅတ်ႈယဝ်ႉ။ ၵႄႈဢၼ်ၼၢႆးထဝ်ႈၶဝ်ၸိူဝ်းၼႆႉတႄႉ လီၸႂ်မိူဝ်းၵေႃႈ မၼ်းသၵ်ႉသႃႇပိူၼ်ႈ ပဵၼ်ၼၼ်ၼႃႇ။ လုၵ်ႈလၢင်းၸင်ႇမႃးႁွင်ႉႁိုဝ် မႃးႁွင်ႉ ပေႃးယူႇလႆႈယူႇလႄႈ ၼႂ်းယိပ်းတႃၼႆႉ ၼႆဝႃႈၶဝ်ဝႃႈ။ ၵူၺ်းၵႃႈ ၼၢႆးထဝ်ႈၶဝ်သမ်ႉဝႃႈၼၼ်ၼေႃႈ၊ ၼပ်ႉတိၼ်ၼပ်ႉမိုဝ်းဢေႃႈ၊ မိူဝ်ႈၼႆႉ ပေႃးလႆႈ 8 ဝၼ်းၼႃႇ၊ မိူဝ်ႈၼႆႉ ပေႃးလႆႈ 8 ဝၼ်းၼေႃႈ၊ 9 ဝၼ်း မိူဝ်ႈၽုၵ်ႈ မိူဝ်ႈႁိုဝ်းတႄႉ သွင်ႇဢႃႈ၊ မိူဝ်ႈႁိုဝ်းတႄႉ သွင်ႇ တေလႆႈသင်မိူဝ်းတႄႉ ဢမ်ႇႁူႉဢႃႈ။ ၵမ်ႈၽွင်ႈ တေလႆႈဢႅင်ႇၶတ်းမိုဝ်း၊ ၵမ်ႈၽွင်ႈ တေလႆႈႁူဝ်ၶဝ်ႇၶတ်းမိုဝ်း၊ ၵမ်ႈၽွင်ႈၵေႃႈ တေလႆႈပတိၸ်ႉၸသမုပ်ႉပၢတ်ႈမိုဝ်း ၼေႃႈ။ ၵမ်ႈၽွင်ႈၵေႃႈ လႆႈဢဝိၸ်ႉၸႃႇ လၢႆလၢႆၵေႃႈလႆႈဢႃႈ။ မၼ်းႁဵတ်းၼၼ်ၼေႃႈဝႃႈ။ တြႃး ပၢၼ်ၽြႃးပဵၼ်ၸဝ်ႈ ပေႃးဝႃႈ ၶမ်ႈမႃးယဝ်ႉ 3 မူင်း 4 မူင်း ဝႃႈၼႆ ၽြႃးပဵၼ်ၸဝ်ႈ ယူႇတီႈလႂ်ၵေႃႈ ယူႇၼႂ်းၵျွင်းၸေႇတဝုၼ်ႇလူင်မၼ်းၸဝ်ႈ၊ ယူႇၼႂ်းၵျွင်းပုပ်ႉပႃႇရုင်ႇလူင်မၼ်းၸဝ်ႈ။ ၵႃႈလႂ်ၼႆၵေႃႈ ပေႃးထိုင်ၵၢင်ၶမ်ႈမႃး ပေႃးၼႆ တၵႃႇၶဝ် ၵူၼ်းၽၢၼ်ၵူၼ်းမီး ပႃးဢဝ်မွၵ်ႇဢဝ်တဵၼ်း ၼမ်ႉၵတ်းၼမ်ႉယဵၼ် ၼမ်ႉသူမ်ႈၼမ်ႉဝၢၼ် တီႈၵႂႃႇၵၢပ်ႈၽြႃးပဵၼ်ၸဝ်ႈ တီႈၵႂႃႇလူႇၽြႃးပဵၼ်ၸဝ်ႈသေ တီႈၵႂႃႇၵျီႇၺူဝ်ႇၽြႃးပဵၼ်ၸဝ်ႈသေ တီႈၵႂႃႇယွၼ်းထွမ်ႇယွၼ်းငိၼ်းတြႃးတေႃႇၽြႃးပဵၼ်ၸဝ်ႈ ပေႃးၼႆ ပေႃးထိုင်ၶိင်ႇၼႆ ၽြႃးပဵၼ်ၸဝ်ႈႁေႃးတြႃးၼႆ တွင်းဝႆႉ တင်းဝၢၼ်ႈတင်းမိူင်း ဢွၼ်ၵၼ်ၵႂႃႇ။ ၼႆႉၵေႃႈ မိူၼ်ၼင်ႇၼၼ်။ ပေႃးမႃးတူၺ်း တၵႃႇၶဝ် 3 ၼႃႇရီႇထူဝ်း ဝႃႈၼႆ ယႂ်ႇလူင်မႃး ဝူၼ်ႉၶုၵ်းၸႂ်လႆႈထိုင်ဢေႃႈ။ သင်ပဵၼ်ၵူဝ်တႅင်ႇတေႃႇၽြႃးပဵၼ်ၸဝ်ႈမီးသေလႄႈ ပုၸ်ႉၸမဵတ်ႉတႃႇ ပေႃးၼႆၸိုင် ၼႂ်းဝၢင်းၵျွင်းလူင် ယိပ်းတႃႇလူင်ၼႆႉတႄႉ တီႈၼင်ႈပေႃးဢမ်ႇမီးဢႃႈ။ ၼႆႉၵေႃႈ မႃးဢမ်ႇၸႂ်ႈလႄႈ မႃးၼမ်ဢွၼ်ႇၵေႃႈ တမႃႇယုင်ႇလူင်ပေႃးတဵမ် ၼမ်မႃး ၼမ်မႃး။ မၢင်ဝၼ်းၵေႃႈ သမ်ႉပေႃးဢမ်ႇမီးတီႈၼင်ႈ၊ မၢင်ဝၼ်းၵေႃႈ သမ်ႉလႆႈၼင်ႈႁၢင်ႇႁၢင်ႇ။ ပေႃးဢမ်ႇၸႂ်ႈၼၼ် မၼ်းၸၢင်ႈတဵမ်ၵျွင်း။ ပၢၼ်ၽြႃးပဵၼ်ၸဝ်ႈၼႆႉ လီၵျီႇၺူဝ်ႇ ပေႃးတၢင်းၶမ်ႈပေႃးၼႆ ပူႇထဝ်ႈၼၢႆးထဝ်ႈ ၼုမ်ႇၼုမ်ႇထဝ်ႈထဝ်ႈ ဝႃႈၼႃႇ၊ ဢဝ်မွၵ်ႇဢဝ်တဵၼ်း ဢဝ်ၼမ်ႉၵတ်းၼမ်ႉယဵၼ် ၼမ်ႉသူမ်ႈၼမ်ႉဝၢၼ် ဢၼ်ၽြႃးပဵၼ်ၸဝ်ႈ ရႁၢၼ်းၶဝ်ၸဝ်ႈ သုင်းသွင်ႇလႆႈၼၼ်ႉ မႃးလူႇမႃးၵၢပ်ႈမႃးတၢၼ်းၼႆႉ မႃးထွမ်ႇတြႃး။ တၵႃႇၶဝ်ပႃးမႃး ပႃးမႃးၼႆႉ မိူဝ်ႈ 10 ၼိဝ်ႉ ၸႂ်ႈ ဝႆႉၵွၼ်ႇၼႃႇ။ ၶႂ်ႈပႃးမႃးလႄႈဝႃႈ ၸႂ်ၶဝ်ၼႃႇ ၼႃႇ ၵေႃႈပၵႃႉၶဝ် ၶတ်းၸႂ်ၶဝ် ၶဝ်ႈဢမ်ႇလႆႈဢိုပ်းႁဵတ်းတႃႇ ၼမ်ႉၼဵင်ႈၵေႃႈ ဢမ်ႇလႆႈဢိုပ်းႁဵတ်းတႃႇ ပျေႉၸုင်ႇတဵမ်ထူၼ်ႈ ၵူႈမဵဝ်း ၵူႈမဵဝ်း သေတၼႃႇ သတ်ႉထႃႇတြႃး ၵေႃႈပၵႃႉၶဝ် ဢွၼ်ႁူဝ်ၼမ်းၼႃႇ ဢမ်ႇၸႂ်ႈ ၵေႃႈပၵႃႉၵေႃႉလဵဝ်လဵင်ႉတႄႉ ဢမ်ႇၸႂ်ႈၶဝ် ပီႈၼွင်ႉမိူင်းၼၢႆးတင်းမိူင်း ပေႃးဢမ်ႇလီဝႃႈ ၵေႃႉဢၼ်လႆႈလူႇလႆႈတၢၼ်း လႆႈၸွႆႈလႆႈထႅမ်ၼႆႉတႄႉ ႁၢင်ႈပေႃးတေဢမ်ႇမီးၽႂ်ၵေႃႈယဝ်ႉ။ မီးယူႇႁႃႉ ၵေႃႉလူႇ မီးသေ ပၢၼ်ၽြႃးပဵၼ်ၸဝ်ႈ ႁေႃးတြႃးၼႆႉ ၵမ်းၼႆႉၼႆႉ မီးၽႂ်ၼႆႉ ဝိတႃႇၶတထေးၼႆႉဝႃႈ။ ၸိုဝ်ႈသင်ၵေႃႈ ဝိတႃႇၶတထေးၼႆႉ ၼၢင်းမေးမၼ်းသမ်ႉ ႁွင်ႉၸိုဝ်ႈဝႃႈ ထမ်ႇမတိၼ်ႇၼႃႇ။ ႁွင်ႉဝႃႈ ထမ်ႇမတိၼ်ႇၼႃႇ။ သွင်ၵေႃႉၽူဝ်မေး ၵေႃႈ ပဵၼ်သထေးတင်းသွင်ၽၢႆႇ။ မိူဝ်ႈၶၢမ်ႇမင်ႇၵလႃႇသွင်ႇၵၼ်ၼႆႉ ဢူႈမႄႈၽၢႆႇ တမတိင်ႇၼႃႇ ၼၢင်းမေးၼႆႉၵေႃႈ ပၼ်မႃးၵတိမၼ်း 40 ၵတိ။ ပၼ်မႃးၵႃႈႁိုဝ်။ 40 ၵတိၶႃႈ။ 40 ၵတိ ငိုၼ်းၶမ်း ၸႂ်ႈ။ ဝိသႃႇၶတထေးၼႆႉၵေႃႈ ဢူႈမႄႈပၼ်မႃး ၵတိမၼ်း 40။ သွင်ၵေႃႉမႃးပွင်းၵၼ် ပေႃးၼႆ မီးၵႃႈႁိုဝ်။ 80၊ 80 ဢီႈသင်၊ 80 ၵတိၼေႃႈ။ ငိုၼ်းတႄႉ ၶမ်းတႄႉ ဢၼ်ၸႅတ်ႈမႃးၼႃႇ ၸႂ်ႈ။ ပၼ်မႃးၵေႃႈၼႆ သွင်ၵေႃႉ ဢၼ်ၽူဝ်မေးၵေႃႈၼႆ ၵိၼ် ၵႃႈၽႄၵိၼ် ယင်းတေမူတ်းလႆႈ။ ၸင်ႇဝႃႈ ႁွင်ႉဝႃႈ သထေး။ သထေးၽူဝ်မေးပျေႃႇၼႆ ၶွင် ပေႃးပဵၼ်ၵၢပ်ႈတီႈလဵဝ်ၼႆႉ ပိူၼ်ႈတေဝႃႈ ၽူဝ်မၢဝ်ႇမေးသၢဝ်ၼႆၵွၼ်ႇၼေႃႈ။ ၶွင်ပႆႇမီးလုၵ်ႈမီးလၢင်းလႃႈ၊ ပႆႇမီးလုၵ်ႈမီးလၢင်း ပျေႃႇ ပျေႃႇလူၺ်ႈၵႃႇမၵုင်ႇ ဢႃႇယုင်ႇတြႃး လုၵ်ႈ ၸဝ်ႈၽူဝ်ၼၢင်းမေးၼႆႉ ပျေႃႇ။ လိူဝ်သေၼၼ်ႉ ဢမ်ႇလႆႈတုၵ်ႉၶၶၢၼ်ၸႂ် ယၢပ်ႇယၢၵ်ႈၶၢၼ်ၸႂ်သင် ပၸ်ႉၸေးဢုတ်ႉၸႃႇ ၵတိ 80 ဝၼ်း ထၢင်ႇႁၢင်ႈၵိၼ် ထၢင်ႇႁၢင်ႈယူႇ။ ႁဵတ်းၼႆယဝ်ႉ ႁိူၼ်းၵေႃႈမီး ဢမ်ႇၸမ် ဢမ်ႇၵႆ ၶႅပ်ႇတၢင်းဝႆႉ။ ပေႃးၵၢင်ၶမ်ႈ ပေႃးၼႆ ႁၼ်ပိူၼ်ႈ ၵူၼ်းတင်းၼမ် ယိပ်းမွၵ်ႇ ယိပ်းတဵၼ်း ယိပ်းၼမ်ႉသူမ်ႈ ၼမ်ႉဝၢၼ် ၼမ်ႉၵတ်း ႁႄႉလႄႈ ယႂ်ႇၵၼ် ပဵၼ်မုၵ်ႉပဵၼ်ၸုမ်း ပဵၼ်မုၵ်ႉပဵၼ်ၸုမ်းၵႂႃႇ ၵျွင်းၽြႃးပဵၼ်ၸဝ်ႈ။ ဝိသႃႇၶတူၺ်း ဢၢႆႈပိူၼ်ႈၵႂႃႇလႂ်ၼၼ်ႉဢေႈ၊ ၽႂ်လူႉႁႃႉ ၽႂ်တၢႆႁႃႉ ၽႂ်ပဵၼ်သင်ႁႃႉ ၽႂ်မင်ႇၵလႃႇသွင်ႇႁႃႉ ၽႂ်ႁဵတ်းသင် သမ်ႉပႃးမွၵ်ႇဢွၼ်ႇႁႄ တဵၼ်းဢွၼ်ႇႁႄ ၼမ်ႉၵတ်းၼမ်ႉယဵၼ်ဢွၼ်ႇႁႄ ၶဝ်တေၵႂႃႇႁဵတ်းသင်တူၺ်း။ 1 ဝၼ်းၵေႃႈႁဵတ်းၼႆ 2 ဝၼ်းၵေႃႈႁၼ်ယူႇ 3 ဝၼ်းၵေႃႈႁၼ်ယူႇ ၵူႈဝၼ်း ၵူႈဝၼ်း။ ၼႂ်းလေႃးၵႃႉလူင်ၸိူဝ်းၼႆႉ ပိူၼ်ႈႁဵတ်းသင်ၵေႃႈ ဢမ်ႇႁူႉ ၸၢင်ႈႁဵတ်း လူင်းႁိူၼ်းမႃး။ ၵူၼ်းၸိူဝ်းၼႆႉ သူတေၵႂႃႇလႂ်ၼၼ်ႉ ပႃးမွၵ်ႇႁႄ ပႃးတဵၼ်းႁႄ ပႃးၼမ်ႉၵတ်းၼမ်ႉယဵၼ် ၼမ်ႉသူမ်ႈၼမ်ႉဝၢၼ်ၼႆႉ သူတေၵႂႃႇလဵင်ႉၽႂ်ၼၼ်ႉ သူတေၵႂႃႇႁဵတ်းသင်ၼၼ်ႉ ၵႂႃႇမင်ႇၵလႃႇသွင်ႇဢႃႈ ၵႂႃႇမႃးသင်ၵူၼ်းတၢႆဢႃႈ။ ဢမ်ႇၸႂ်ႈၶႃႈ၊ ၵႂႃႇထွမ်ႇတြႃးၶႃႈ။ တြႃးဢီႈသင်၊ တြႃးတေႃႇၽြႃးပဵၼ်ၸဝ်ႈၶႃႈဢေႃႈ။ ၽႂ်ပဵၼ်ၽြႃး။ ဢေႃႈ ၽြႃးပဵၼ်ၸဝ်ႈၵေႃးတမ ပွင်ႉပေႃႇတေႃႇမူႇႁေလႄႈ မႃးယူႇသတၢင်းသုင်း တီႈၵျွင်းမိူင်းႁဝ်းၼႆႉၶႃႈဢေႃႈ။ မၼ်းၸဝ်ႈႁေႃးတြႃးလႄႈ ႁဝ်းၵႂႃႇထွမ်ႇ လီထွမ်ႇႁႃႉ တြႃးမၼ်းၼၼ်ႉ။ ဢလူဝ်း ထွမ်ႇလီထွမ်ႇၼၼ်ႉၶႃႈ။ ပႃးတိင်ႇႁေႁႃႉ၊ ပႃးမွင်းလႅင်းႁေႁႃႉ၊ ဢမ်ႇပႃးၶႃႈ။ ႁေ သမ်ႉမႃးလီထွမ်ႇၼၼ်ႉ။ လီထွမ်ႇတြႃးမၼ်းၶႃႈ။ ဢေႃႈ ထၢမ် မိူဝ်ႈၼႆႉထၢမ်ၵေႃႈ ပဵၼ်ဝႃႈၸိူင်ႉၼႆ၊ မိူဝ်ႈၽုၵ်ႈထၢမ်ၵေႃႈ ပဵၼ်ၸိူင်ႉၼႆ။ ပေႃးပဵၼ်ၼႆၵေႃႈ လီၵႂႃႇၸၢမ်းတူၺ်းလူး ပိူၼ်ႈပေႉဢွၼ်ၵၼ်ၵႂႃႇ ပေႃးပဵၼ်ၼႆ ၵႂႃႇၵၼ်ၼႃႇ။ ပၼ်ယွၼ်းၵႂႃႇၸွမ်းသူဢိတ်းၼႆႉ ၵႂႃႇၶႃႈလႄႈ ၸၢင်ႈၽဵဝ်ႈသင်။ တေလႆႈပႃးသင်လၢႆလၢႆဢႃႈ၊ ၶႂ်ႈပႃးသင်ၵေႃႈပႃး၊ ဢမ်ႇပႃးၵေႃႈ လႆႈမိုဝ်း 10 ၼိဝ်ႉၵေႃႈ လႆႈၶႃႈယဝ်ႉ။ ၽြႃးပဵၼ်ၸဝ်ႈတႄႉ ဢမ်ႇယွၼ်းသင်၊ ဢမ်ႇသင်ႇဢမိင်ႉသင်။ ပေႃးမႃးထွမ်ႇတြႃး တေလႆႈပႃးမွၵ်ႇၼႆၵေႃႈ မၼ်းၸဝ်ႈဢမ်ႇသင်ႇ၊ တေလႆႈပႃးတဵၼ်းၼႆၵေႃႈ မၼ်းၸဝ်ႈဢမ်ႇသင်ႇ၊ တေလႆႈပႃးၼမ်ႉၵတ်းၼမ်ႉယဵၼ် ၼမ်ႉဝၢၼ်ၼမ်ႉသူမ်ႈၼႆၵေႃႈ ဢမ်ႇသင်ႇ။ ဢမ်ႇပႃးသင်ၵေႃႈ လႆႈၶႃႈယဝ်ႉ၊ လူဝ်ႇပႃးသေတၼႃႇၵူၺ်း။ ၼႆႉၼႆႉၵေႃႈ တၵႃႇႁဝ်းၶဝ် ၽႂ်သင်ႇ သင်ႇဢမိင်ႉႁႃႉ။ ပေႃးၵႂႃႇထွမ်ႇတြႃး ပေႃးၼႆ တေလႆႈပႃးၸိူင်ႉၼၼ်ၸိူင်ႉၼႆၼႆ သင်ႇႁႃႉ။ ဢၼ်ဢမ်ႇပႃးဢမ်ႇလႆႈၼႆႉ မီးဢီႈသင် ဝႃႈၼႆ သတ်ႉထႃႇတြႃး ၸင်ႇပႃးမႃး။ သတ်ႉထႃႇၼႆႉ ယုမ်ႇယမ်တြႃးတေႃႇၽြႃးပဵၼ်ၸဝ်ႈၼႆႉ မီးယူႇႁႃႉ။ ပေႃးဢမ်ႇမီးဢၼ်ၼႆႉ ပေႃးၼႆ ၶၢမ်ႇၼင်ႈၵူၼ်ႈ 1 မွင်းၼႆႉ ၸင်ႇတေၶၢမ်ႇၼင်ႈလႆႈ။ ဢၼ်ၶၢမ်ႇယဵၼ်ၵၼ်ႈၶျုၵ်ႈၼၼ်ႉ ပဵၼ်ဢီႈသင်။ ၸႂ်သတ်ႉထႃႇ ယုမ်ႇယမ်တြႃး။ ဢေႃႈ ပႃးၼႆႉၼႆၵေႃႈ လီၸွၼ်ၸူမ်းႁႃႉ၊ ၸွၼ်ၸူမ်းတႄႉတႄႉ၊ ၸွၼ်ၸူမ်းတႄႉတႄႉ။ ႁၼ်တၵႃႇႁဝ်းၶဝ် ပဵၼ်ယိုတ်ႈပဵၼ်ယႂ်ႇ ပဵၼ်ယိုတ်ႈပဵၼ်သၢႆ ႁွင်ႉၼၼ်လႄႈ ဢွၼ်ၵၼ်မႃး။ ၼႂ်းၵျွင်းတႄႉ တဵမ်ဢႃႈ၊ တဵမ်ဢႃႈ ၼႂ်းၵျွင်းၼႆႉ။ လူၼ်ႉတႄႉ ဢမ်ႇလူၼ်ႉၼႃႇ။ ဝိတႃႇၶတထေး ၵႂႃႇၸွမ်းပိူၼ်ႈၵႂႃႇ၊ ၵႂႃႇၸူးၽြႃးၵေႃႈ ဢမ်ႇႁတ်းၵႂႃႇ၊ ယူႇဢမ်ႇၵမ် ဢမ်ႇၸမ်ၵႆပႅပ်ႉၼႃႇ၊ ၵူဝ်ၽြႃးႁၼ် လၵ်ႉထွမ်ႇ လၵ်ႉထွမ်ႇတြႃး။ ပိူၼ်ႈဝႃႈ ၽြႃးပဵၼ်ၸဝ်ႈ ႁေႃးတြႃးၶႅမ်ႉၼၼ်ႉ ဝႃႈၶိုဝ်းသဵင်လီဝႆႉႁႃႉ ၸိူင်ႉၼၼ်။ လၵ်ႉထွမ်ႇ ထွမ်ႇၵႂႃႇထွမ်ႇမႃး ၽြႃးပဵၼ်ၸဝ်ႈ ႁေႃးသင်၊ သဵတ်ႈၸႃႇတြႃး ၼေႃႈ၊ ႁေႃးသင်၊ ႁေႃးသဵတ်ႈၸႃႇတြႃး။ ၸိူင်ႉၼင်ႇ တၵႃႇႁဝ်းၶဝ် ထွမ်ႇမႃးၵူႈဝၼ်း ၵူႈဝၼ်း ဢမ်ႇလႆႈထွမ်ႇမႃး။ မၼ်းၵေႃႈလႆႈထွမ်ႇၼႆႉ ထွမ်ႇဝၼ်းၼိုင်ႈ တင်းၼင်ႈႁႂ်ႈယဝ်ႉဝႃႈၼႆ မိူဝ်ႈတႄႇၸႃႉတႄႉ ၼင်ႈပိုၼ်းၼင်ႈပႅတ်ႈ ၼင်ႈထွမ်ႇပႆ ပိူၼ်ႈမိူဝ်းဝႃႈၼႆ သႃႇထုၼႆ ပေႃးယဝ်ႉဝႃႈၼႆ ၽြႃးပဵၼ်ၸဝ်ႈ ပွႆႇမိူဝ်းဝႃႈၼႆ ဢွၼ်ၵၼ်မိူဝ်း။ ပေႃးမိူဝ်းဝႃႈၼႆ တီႈၶဝ်ႈၽၵ်းတူၵိူၼ်ႇ တီႈၶဝ်ႈၽၵ်းတူဝၢင်းၵႂႃႇယဝ်ႉဝႃႈၼႆ ၼၢင်းမေးတမတိၼ်ႇၼႃႇႁႄႉ လူင်းမႃး လူင်းမႃးယဝ်ႉဝႃႈၼႆ မႃးတွႆႇဢဝ်မိုဝ်း သူၵႂႃႇလႂ်မႃး ပူႇသထေး ပီႈသထေးဢိူၺ်း။ ပိူၼ်ႈဝႃႈ ၽြႃးပဵၼ်ၸဝ်ႈႁေႃးတြႃးဝႃႈ ၵဝ်ၵေႃႈတူၺ်းပိူၼ်ႈၵႂႃႇၼမ်ၼႆ ၵဝ်ၵႂႃႇၸွမ်းပိူၼ်ႈ။ မၼ်းႁေႃးသင်လႃႇ ဢမ်ႇႁူႉ၊ ၵမ်းၵမ်းဝႃႈ တုၵ်ႉၶဝႃႈ ဢမ်ႇႁူႉ။ သူၵႂႃႇၼႆၵေႃႈ ႁဝ်းယူႇတၢင်းႁိူၼ်း ၶဝ်ႈၽၵ်း မုင်ႉၵႅင် ႁုင်သုၵ်းသဵင်ႈယဝ်ႉ မႃးလႄႈ ႁဝ်းမိူဝ်းၵိၼ်ၶဝ်ႈ တွႆႇဢဝ်မိုဝ်းၵၼ် ႁႂ်ႈၶိုၼ်ႈမိူဝ်းၵၼ်လႄႈ ပိူၼ်ႈၶဝ်ၵေႃႈ ႁဵတ်းဢသိၼ်ႇတိတ်ႉ ၵိၼ်ၵိၼ်ယုမ်ႉယုမ်ႉ ၵိၼ်ၵိၼ်ယုမ်ႉယုမ်ႉ ၵိၼ်ၵိၼ်တူတ်းတူတ်း ႁိုဝ်တႄႉ ၼေႃႈ။ ႁဵတ်းၼႆ မိူဝ်ႈၽုၵ်ႈမႃးၵေႃႈ ပိူၼ်ႈသမ်ႉၵႂႃႇထႅင်ႈ မိူဝ်ႈၼႆႉၵေႃႈ ႁဝ်းတေၵႂႃႇ ၼၢႆးသထေး ၼၢင်းသထေး ၵႂႃႇၶႃႈလႄႈ။ ႁဝ်းၶႃႈတေမိူဝ်းၶဝ်ႈႁူင်ၽၵ်းပွႆးထႃႈ ၵႂႃႇၶႃႈလႄႈ။ ၵႂႃႇယဝ်ႉ ဝၼ်းၼႆႉ ၽြႃးပဵၼ်ၸဝ်ႈႁေႃးထွမ်ႇ မိူဝ်ႈၼႆႉ ၶဝ်ႈမႃးဢိတ်း ၶဝ်ႈမႃးဢိတ်း တုၵ်ႉၶတၸ်ႉၸႃႇ ပဵၼ်ဢၼ်ၼႆႉ သမုတယတၸ်ႉၸႃႇ ပဵၼ်ဢၼ်ၼႆႉ ၵိူတ်ႇပဵၼ်ဢၼ်ၼႆႉ ထဝ်ႈပဵၼ်ဢၼ်ၼႆႉ ႁဵတ်းၼႆၵိူတ်ႇ ႁဵတ်းၼႆထဝ်ႈ ႁဵတ်းၼႆပဵၼ် ႁဵတ်းၼႆတၢႆ ၸီႉၼႄ ၵေႃႉၼႆႉပဵၼ်ၼႆ ၵေႃႉၼႆႉထဝ်ႈ ၵေႃႉၼႆႉပဵၼ် ၵေႃႉၼႆႉတၢႆ လၢတ်ႈၼႄတြႃး ၸီႉၵႂႃႇၸီႉမႃး ပေႃးၼႆ ႁၢင်ႈတီႈပႃးမၼ်းဢေႃႈယဝ်ႉ ၼေႃႈ။ ၶၼ်ႇထႃႇႁႃႈပႃး ပေႃးၼႆ ၵဝ်ၵေႃႈ ၶၼ်ႇထႃႇႁႃႈပႃးၼႆ ႁူႉၸၵ်းမႃး ၵဝ်ၵေႃႈ ပဵၼ်ယုၵ်ႉၼၢမ်ႇသွင်ပႃးၼႃႇၼႆ ႁူႉမႃး။ ဝၼ်းဢိတ်း ပေႃးထိုင်ၶိင်ႇပိူၼ်ႈမိူဝ်းၵေႃႈ မိူဝ်းႁေ ပေႃးမိူဝ်းဝၼ်းၼႆႉၵေႃႈ တမတိၼ်ႇၼႃႇ ႁဵတ်းၼင်ႇထုင်းယူဝ်းထုင်းသၢမ် ထမ်ႇမတႃႇ ၼၢင်းမေးႁၵ်ႉၸဝ်ႈၽူဝ်ၼႆႉ ၵူဝ်ၽူဝ်ဢမ်ႇႁၵ်ႉႁဝ်းလႃႇၼေႃႈ ပေႃးဢမ်ႇႁဵတ်းၼၼ်ၵေႃႈ မႃးၵွင်ႉဢဝ်မိုဝ်း ႁဵတ်းတူၺ်းဝႃႈ ပူႇယေႃးၵီႇၶဝ် ပေႃးမိူဝ်းႁိူၼ်းပိူၼ်ႈႁဵတ်းဝႃႈ ဝၼ်းၼၼ်ႉထၢမ်ႁၢင်ႈ လဵဝ်တင်းဝၼ်းတင်းဝၼ်း ၵႂႃႇလႂ်ၵေႃႈဢမ်ႇႁူႉ၊ ၵၢၼ်တၢင်းႁိူၼ်းမီးၵေႃႈဢမ်ႇႁူႉ ၼႃႇ၊ ၵၢၼ်တၢင်းမိူဝ်း ၵေႃႉမႃးထၢမ် ၵေႃႉမႃးထၢမ်၊ ၵၢၼ်တၢင်းမိူဝ်းႁိူၼ်းၵေႃႈဢမ်ႇႁဵတ်း၊ ၵူၺ်းၵႂႃႇလဵဝ်တင်းဝၼ်းတင်းဝၼ်း၊ ၵူၺ်းၵႂႃႇယူႇတီႈၵျွင်း ယူႇတိၵ်းတိၵ်း ယူႇဢၼ်ၼႆႉၵေႃႈယဝ်ႉ မႃး ဝၼ်းၼၼ်ႉမႃးလႄႈ သူၵႂႃႇၵျွင်းမႃး ၶဝ်ႈၽၵ်းသုၵ်းဢႃႈ ၼႆဝႃႈ ၼၼ်ႉၵေႃႈဝႃႈ တၵ်ႉသဵင်ႁႃႉ ဢေႃႈ မီး ၸႂ်ႈၵႂႃႇ ႁဵတ်းၼႆယဝ်ႉ ဝိသႃႇၶတထေးၼႆႉ ဝၼ်းၼိုင်ႈယဝ်ႉဝၼ်းၼိုင်ႈ ဝၼ်းၼိုင်ႈယဝ်ႉဝၼ်းၼိုင်ႈ ၵေႃႈထွမ်ႇတြႃး ပေႃးၼႆ တြႃးဢၼ်ဝႃႈ ပေႃးထွမ်ႇၵေႃႈ ယိင်ႈထွမ်ႇၵေႃႈ မၼ်းၶဝ်ႈၸႂ်မႃးႁႃႉ ဢမ်ႇၶဝ်ႈႁႃႉ၊ ငီႉငူၺ်ႉမႃးႁႃႉ ဢမ်ႇငီႉငူၺ်ႉႁႃႉ၊ ၶၼ်ႇထႃႇလူင်ၼႆႉ မၼ်းပဵၼ်ဢီႈသင်ၼႆ ဢမ်ႇႁူႉၸၵ်းမႃးႁႃႉ။ ယေႃးၵီႇၶဝ်ထွမ်ႇမႃး 7 ဝၼ်း 8 ဝၼ်း မိူဝ်ႈၼႆႉဢႃႈၼေႃႈ။ ပွင်ႇႁႃႉ ပွင်ႇႁႃႉ။ ၶၼ်ႇထႃႇတုၵ်ႉၶ ၶၼ်ႇထႃႇသုၶ။ တေႃႈလဵဝ်ၼႆႉၼႆႉ ၸွမ်းၼင်ႇ ၼိယႃႇမ သၽေႃးတြႃး ၶၼ်ႇထႃႇလူင်ၼႆႉ ၸင်ႇယူႇတီႈလဵဝ်။ လုၵ်ႉဢဝ်ၼုမ်ႇႁေ ၵႄႇၵိုင်ႈမႃး၊ ၵႄႇၵိုင်ႈမႃးယဝ်ႉ ထဝ်ႈမႃး ၼေႃႈ၊ ထဝ်ႈမႃးယဝ်ႉ ပေႃးၼႆ ၼႂ်းၶၼ်ႇထႃႇလူင်ၸိူဝ်းၼႆႉ မီးသင် ပေႃးၼႆ ၸဵပ်းၶိုၼ်ႈ မူၺ်ႈၵႅၼ်ႇ ၼိၼ်းၼႃ မႆႈၵတ်း ႁူၼႃတႃ မူးၶဵဝ်ႈ မၢင်ႇၵႃး မၢင်ႇၼူႉ ယူႇၼင်ႇၼဵဝ်တူၺ်းၵႃႈလႂ်ၵေႃႈ ၸင်ႇသၢင်ႇထုၵ်ႇႁိုဝ်၊ ၸင်ႇလီတူၺ်းႁိုဝ်။ ၵွပ်ႈပိူဝ်ႈမၼ်းလီတူၺ်း ပိူဝ်ႈၸင်ႇဝႃႈ မႃးၵွင်ႉမိုဝ်းလႄႈ။ သင်ထိုင်ၼုမ်ႇမူႇတွၼ်းၼွတ်ႈတႄႉ ပိူၼ်ႈမႃးၵွင်ႉၶိုၼ်ႈမိူဝ်းႁိူၼ်းဢေႃႈ။ မၼ်းၼုမ်ႇလႃႈ ၵတ်ႉၵႃႈပိူၼ်ႈ ပိၵ်ႉၽၵ်းတူပႅတ်ႈၵွၼ်ႇၼႃႇ။ ထမ်ႇမတိၼ်ႇၼႃႇ ဝိတႃႇၶတထေးၼႆႉ ထွမ်ႇတြႃး ထွမ်ႇတြႃး ဝၼ်းၼိုင်ႈယဝ်ႉ ဝၼ်းၼိုင်ႈ ဝၼ်းၼိုင်ႈ လုၵ်ႉဢဝ် ယထႃႇၽူႇတ ႁူႉၸၵ်းၶၼ်ႇထႃႇပဵၼ်လု မၢၼ်ႇမႅၼ်ႈၼႃႇ ပေႃးၼႆ ႁွင်ႉဝႃႈဢီႈသင် ယထႃႇၽူႇတၺၢၼ်ႇ မၢၼ်ႇမႅၼ်ႈဢဝ်ၼေႃႈ၊ မၢၼ်ႇမႅၼ်ႈဢဝ် ပေႃးၼႆ သႂ်ႇသႂ်ႇမႃးၼႆႉ သင်ႇၶႃႇရုပဵၵ်ႉၶၺၢၼ်ႇဝႃႈ ၼိပ်ႉပိၼ်ႇတၺၢၼ်ႇဝႃႈၼႆ ၶဝ်ႈမႃးၺၢၼ်ႇဢမဵဝ်းမဵဝ်း ၺၢၼ်ႇၸိၼ်ႇ 16 ၼႆႉ ၶိုၼ်ႈမႃး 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 ၵူႈဝၼ်း ၵူႈဝၼ်း ထွမ်ႇမႃး ၵူႈဝၼ်း ၵႄႇမႃး ၵူႈဝၼ်း ပေႃးၼႆ ဢဝ်တူၵ်းပဵၼ်သေႃးတႃႇပၼ်ႇဝႆႉ ၼေႃႈ။ တူၵ်းပဵၼ်သေႃးတႃႇပၼ်ႇသေ ဢမ်ႇၵႃး ၽႅဝ်ၵႂႃႇဢၼႃႇၵၢမ်ႇ ပဵၼ်ၵႂႃႇယဝ်ႉ။ ဝိတႃႇၶ ဝိတႃႇၶ လႆႈပဵၼ်ဢၼႃႇၵၢမ်ႇယဝ်ႉ။ မိူဝ်ႈၼႆႉ ပဵၼ်မိူဝ်းၵႂႃႇၼႆႉ မိူဝ်ႈပႆႇပဵၼ် သေႃးတႃႇပၼ်ႇ သၵတႃႇၵၢမ်ႇၼၼ်ႉတႄႉ ပေႃးမိူဝ်းၵေႃႈတၢႆၼႆ ၼႆၵေႃႈ ၼႆပဵၼ်ၼႆ ၼႆ ၼႆ ယုမ်ႉယုမ်ႉယၢႆယၢႆ မူၼ်ႈမူၼ်ႈသိူဝ်းသိူဝ်း ယွၵ်ႇယွၵ်ႇယဝ်ႉယဝ်ႉ ဢၼ်မိူဝ်းၵေႃႈ သၢဝ်ၵေႃႈမီးလႄႈၼေႃႈ ၼၢႆးထဝ်ႈၵေႃႈမီးလႄႈ မိူဝ်းၸွမ်းၵၼ် ပဵၼ်ပိူင်ပဵၼ်ၵႄႇပျေႃႇ ထိုင်တီႈဝၼ်းၼႆႉၼႆႉ တြႃးတူၵ်းယဝ်ႉ တြႃးတူၵ်းထိုင်တူဝ်ယဝ်ႉ ပေႃးၼႆ ၵေႃႈႁူဝ်လူင် ၸင်ႇပျေႃႇ ပျေႃႇ ငဝ်ႈသုင်သုင်လူင်မိူဝ်း ပေႃးငဝ်ႈသုင်သုင်လူင်မိူဝ်း ပေႃးၼႆ မိူဝ်းၽႅဝ်ၽၵ်းတူဝၢင်း ပေႃးၼႆ ထမ်ႇမတိၼ်ႇၼႃႇ မႃးၽုၺ်ႇၽၵ်းတူႁေ တူၺ်း ၼႃႈၵေႃႈဢမ်ႇလီ တႃၵေႃႈဢမ်ႇလီ ယုမ်ႉၵေႃႈဢမ်ႇယုမ်ႉ ၶူဝ်ၵေႃႈဢမ်ႇၶူဝ် တိုတ်ႉဢၢင်ႇၸရုင်ႇလူင်ႁေ ယုမ်ႉၶူဝ်လႄႈ ဢိၼ်ႇတြေႇ ဢၢင်ႇၸရုင်ႇလူင်တႄႉ ႁူႉလႄႈ ယုမ်ႉၶူဝ် ယုမ်ႉ မႃးလႄႈသူ မရဘူး ဢႃႈ ႁဵတ်းသင်လႃႇ။ ဢဝ်ၶွၼ်ႇၼႆႉ ၸဵပ်းယူႇၼႆ မႃးၶွၼ်ႇၼႆႉၼႃႇ။ ႁႃတၢဝ်းၶွၼ်ႇသၢႆႉၵေႃႈ ဢမ်ႇလႆႈ၊ ႁႃတၢဝ်းၶွၼ်ႇၶႂႃၵေႃႈ ဢမ်ႇလႆႈ၊ ဢမ်ႇပၼ်တိူဝ်ႉၵမ်းၼႆႉ။ ၸႂ်ႈ ၵတ်ႉၵႃႇမၼ်း တႅမ်ႈတီႈဝႃႈ မထိယႃႇ ၵတ်ႉၵႃႇမၼ်းဝႃႈ။ ယုမ်ႉၶူဝ် ၼင်ႈငဝ်ႈၸူဝ်ႈသုၵ်ႈႁေ ပႆမိူဝ်း မိူဝ်ႈၼႆႉ လၢၵ်ႇလၢႆးတႄႉ ႁူဝ်ၶႆႈႁိုဝ် ၸႂ်ၸႃႉႁိုဝ် ၶႆႈၼၢဝ်ႁိုဝ် တွင်ႉၸဵပ်းႁိုဝ် တွင်ႉၵႅၼ်ႇႁိုဝ် ဢမ်ႇၼၼ်လႄႈ ဢၼ်ၶဝ်မႃးၸွမ်းတၢင်းၼၼ်ႉ ၽိတ်းၵၼ်ႁိုဝ် ႁဵတ်းသင်ၵေႃႈဢမ်ႇႁူႉ ဢမ်ႇႁတ်းထၢမ် ဢမ်ႇႁတ်းထၢမ်။ တီႈၶိုၼ်ႈၶူႈလႆဢၼ်ၼႆႉ မႃးႁႃၸုင်ၼႆၵေႃႈ မရဘူး မရဘူးၼႆ ၵႂၢမ်းမၢၼ်ႈၶဝ်ဝႃႈ ၵႂၢမ်းတႆးတႄႉ ဢမ်ႇပႃးယဝ်ႉ။ ၶိုၼ်ႈမိူဝ်းၼိူဝ်ႁိူၼ်း ၶိုၼ်ႈမိူဝ်းၼိူဝ်ႁိူၼ်းၼႃႇ ဝႃႈၼႆ ၼႆႉ ႁဝ်းႁဵတ်းဝႆႉၽၵ်းၼႆႉ ဢၼ်ၼႆႉပဵၼ်ဢၼ်ၼႆႉ ဢၼ်ၼႆႉပဵၼ်ၼႆႉ ဢၼ်သူမ်ႈ ဢၼ်ၼႆႉ ဢၼ်ဝၢၼ် ဢၼ်ၼႆႉ ဢၼ်ႁိုၼ်း ဢၼ်ၼႆႉ ႁဵတ်းဝႆႉ ဢီႈပႅတ်ႈလႃႈ ဢမ်ႇၵိၼ် ၶဝ်ႈၵေႃႈဢမ်ႇၵိၼ်ဢၼ်ၼႆႉ ပဵၼ်သင် ႁူဝ်သူၶႆႈႁႃႉ ဢမ်ႇၶႆႈ တွင်ႉၵႅၼ်ႇၶႃႈႁႃႉ ဢမ်ႇၵႅၼ်ႇ ဢႅင်ႇၸဵပ်းၶႃႈႁႃႉ ဢမ်ႇၸဵပ်း ပိူၼ်ႈၽိတ်းသူႁႃႉ ဢမ်ႇၽိတ်း ဢမ်ႇၼၼ်ၼႆႉ မၼ်းၵႂႃႇၵူႈဝၼ်း ၵူႈဝၼ်းၼႆႉ မၼ်းသင်ႇၶႃႇၵဝ် တၢင်းႁိူၼ်းမီးၵဝ်ၵေႃႉလဵဝ်ဝႆႉ ထၢင်ႇဝႃႈဝႆႉ ၶႅၼ်းမၼ်းထၢင်ႇၵဝ် ဢဵၼ်ၸူႉတၢင်းလင်ယူႇ။ ဢၼ်မၢၼ်ႈၶဝ်ဝႃႈ ဢီႈသင်ၵေႃႈ ၼဝ်ႉမီးဢီႈသင်ၵေႃႈ မေႃႇတေႃႇသႅင်ႇၵႄႇ ၾႆးမၼ်းၸၢင်ႈ ယုင်ႈထၢင်ႇၵေႃႈ တႂ်ႈတႂ်ႈၼိူဝ်ၼိူဝ် ဢမ်ႇႁူႉ၊ ၵဝ်မီးဢပျတ်ႈသင်ၵေႃႈ ဢမ်ႇႁူႉ၊ တေထၢမ်ၵေႃႈ ဢမ်ႇႁတ်းထၢမ်။ ယဝ်ႉ ၶဝ်ႈၵေႃႈဢမ်ႇၵိၼ်၊ သိမ်းၵႂႃႇ ၵႂႃႇၵိၼ်ႁင်းမၼ်း ၵေႃႈယဝ်ႉဢႃႈ၊ ဢမ်ႇႁတ်းထၢမ်။ ယဝ်ႉ ထိုင်တီႈၵၢင်ၶမ်ႈမႃးဝႃႈၼႆ ၽြႃးလူင်ၼေႃႈ သွင်ၵေႃႉၽူဝ်မေး တႃႇၼွၼ်းၶၢင်ႈၵၼ် ႁဵတ်းဝႆႉၶႅမ်ႉၶႅမ်ႉၼႆႉ သုတိဝႃႈ သထေးလႄႈ ပၢႆႈဢွၵ်ႇၼႆၼၼ်ႉ ၵေႃႈမိူဝ်းလၢၵ်ႈဢဝ်ၽႃႈမႆယွၵ်ႇ ၽႃႈၵွပ်ႇယွၵ်ႇ ၶွင်ၸိူဝ်းၼၼ်ႉ ၵေႃႈမိူဝ်းသိုဝ်ႈပၢၵ်ႇၼႃႈၽြႃး ပၢၵ်ႇၼႃႈၶဵင်ႇၽြႃး မီးယၢင်ႇမၼ်း မိူဝ်းသိုဝ်ႈၵၼ်ၼႃႇ ၼွၼ်းပႆ သင်ၼႆၼႃႇ ၶိင်ႇၼွၼ်းၵေႃႈ မႃးၼွၼ်းတီႈၼွၼ်း၊ သင်ၵေႃႈ ၼွၼ်းႁဵတ်းၵေႃႉၽြႃးဝႃႈ၊ ဢမ်ႇၵူဝ်ၽြႃးႁၢႆယူႇ။ ၸဵၼ်ႇၸႃႇပွင်ႇဢီႈ။ မိူဝ်ႈၽုၵ်ႈမႃးၵေႃႈ ႁဵတ်းၸိူင်ႉၼၼ်ၵႂႃႇ၊ ၵႂႃႇထွမ်ႇတြႃး၊ ပျၢၼ်ႇမႃးၼႆႉၵေႃႈ ပဵၼ်ပုင်ႇၸၢၼ်ႇၼၼ်ႉ ယဵၼ်ၼႆဢႃႈ ၵမ်းၼႆႉ ထၢမ်ဢႃႈ၊ ထိုင်လႆႈ 3 ဝၼ်းၼႃႇ ထၢမ်ဢႃႈ၊ ႁဵတ်းသင်ၶႃႈ ပီႈသထေး ဝိသႃႇၶ။ တင်းမိူဝ်ႈၵူႈပွၵ်ႈ တင်းတီႈလဵဝ် ပဵၼ်မႃးလၢၵ်ႇလၢႆး ပိူင်ႈႁူပိူင်ႈတႃလႃႇ ဢႃႇလႃႇၶႃႈလႃႇ။ ယွၼ်းၵွင်ႉၼိဝ်ႉမိုဝ်းဢွၼ်ႇၶိုၼ်ႈ ၶဝ်ႈဝၢင်းၵေႃႈ ဢမ်ႇပၼ်ၵွင်ႉ၊ ယွၼ်းယိပ်းၶေႃႈမိုဝ်းဢွၼ်ႇ ၸုင်ၶိုၼ်ႈႁိူၼ်းၵေႃႈ ဢမ်ႇပၼ်ၸုင်၊ ႁဵတ်းၶဝ်ႈလီၽၵ်းဝၢၼ် ပႂ်ႉႁပ်ႉၼႆၵေႃႈ ဢမ်ႇၵိၼ်။ တီႈၼွၼ်းပဵၼ်လၢႆးပဵၼ်ၽႄး ပဵၼ်ၵတိပႃႇလူင် သိုဝ်ႇဝႆႉ သမ်ႉပေႃးလိုမ်းယၢတ်ႇယၢတ်ႇၵေႃႈ ဢမ်ႇၼွၼ်း၊ ဢဝ်ၽႃႈၵွပ်ႇယွၵ်ႇ ဢွၵ်ႇၵႂႃႇၼွၼ်းပၢၵ်ႇၼႃႈၽြႃး။ ႁဝ်းမီးဢပျတ်ႈဢီႈသင်ၶႃႈ၊ ႁဝ်းၽိတ်းဢီႈသင်ၶႃႈ ထၢမ်။ ဝႃႈ ဢၼ်ပိူၼ်ႈဝႃႈ ဢူဝ်း မႃးလူင်ဢူင်ႇပုၼ်ႉ ႁၢင်ႈၵဝ် မၼ်းယုမ်ႇၵဝ်ယူႇ၊ ၵဝ်ၵေႃႈ ႁၢင်ႈတႄႉ ဢမ်ႇလႆႈၵဝ်းႁၢင်ႈၵဝ် ယူႇတၢင်းႁိူၼ်းၼႆႉၵေႃႈ ပိၵ်ႉၽၵ်းတူႁူးလွင်ႈၼႆႉ ပႂ်ႉဝႆႉ။ ၼၼ်ႉ ပိူၼ်ႈၵႂႃႇသႄႇၵႂႃႇယႃႉ ၵႂႃႇတမ်ၶႄႉလႆႈဝႃႈ တမတိၼ်ႇၼႃႇ ဢဵၼ်ႇၸူႉ ဢဵၼ်ႇၸိူင်ႉၼၼ်ၸိူင်ႉၼႆ ပိူၼ်ႈတေၵႂႃႇသႄႇၵႂႃႇယႃႉယူႇ။ ပိူၼ်ႈၵႂႃႇသႄႇၵႂႃႇယႃႉ ပိူၼ်ႈဝႃႈ ဝႃႈၸိူင်ႉၼႆႁႃႉ ဢမ်ႇၸႂ်ႈ။ တွင်းသူၵႅၼ်ႇႁႃႉ ဢမ်ႇၵႅၼ်ႇ၊ ႁူဝ်သူၶႆႈႁႃႉ ဢမ်ႇၶႆႈႁႃႉ။ လၢတ်ႈပၼ်ႁဝ်းလႄႈ မီးဢီႈသင်ၵေႃႈ ႁဝ်းမီးဢပျတ်ႈၵေႃႈ လူဝ်ႇႁဵတ်းႁိုဝ်ၵေႃႈ ႁဵတ်းလႄႈ။ ၵမ်းၼႆႉၼႆႉ ဢမ်ႇၸႂ်ႈသင် တမတိၼ်ႇၼႃႇဢိူၺ်း ဢမ်ႇၸႂ်ႈသင်။ ၵဝ်ၵႂႃႇထွမ်ႇတြႃး တေႃႇၽြႃးပဵၼ်ၸဝ်ႈ ၵူႈဝၼ်း ၵူႈဝၼ်း။ တြႃးတေႃႇၽြႃးပဵၼ်ၸဝ်ႈၼႆႉ ၶႅမ်ႉၼႅၼ်ႈ ၵျႃႉၼႅၼ်ႈ သေယဝ်ႉလႄႈ ၼႂ်းၵႃႇမၵုင်ႇ ဢႃႇယုင်ႇလူင် တင်းမူတ်းၼႆႉ ဢမ်ႇမၢၵ်ႇမေႃးလေႃးၽ ဢမ်ႇတွႆႇတၢမ်ႇ မုၵ်ႉၸိုၵ်း ႁၵ်ႉႁႅင်းပႅင်းယႂ်ႇ ဢီႈသင်ယဝ်ႉ။ တႄႇဢဝ်မိူဝ်ႈၼႆႉၵႂႃႇ ၶူဝ်းၶွင်ပၸ်ႉသီႇဢုတ်ႉၸႃႇ ဢၼ်ဢူႈမႄႈသူပၼ်မႃး 40 ၵတိ၊ ၽၢႆႇဢူႈမႄႈႁဝ်းပၼ်မႃး 40 ၵတိၼႆႉၵေႃႈ ဢၢပ်ႈပၼ်ၼၢင်းမူတ်းမူတ်းယဝ်ႉ။ ပီႈဢမ်ႇဢဝ်ႁႄမူးႁႄပႄႉ ဢမ်ႇဢဝ်သင်၊ ႁိူၼ်းၵေႃႈ ဢၢပ်ႈပၼ် ၶႂ်ႈႁဵတ်းသင်ႁဵတ်း ၶႂ်ႈပွင်ၸိူင်ႉႁိုဝ်ပွင်၊ ပေႃးပီႈလႆႈၵိၼ်ၶဝ်ႈၵႂႃႇ ယိင်ႈဝၼ်းယိင်ႈတႃၵေႃႈ ပေႃးယဝ်ႉ။ တီႈၼွၼ်းၵေႃႈ ဢမ်ႇၼွၼ်းၸွမ်းၵၼ်လႆႈယဝ်ႉ။ ဢိမ်ႇယဝ်ႉ မိူဝ်ႇယဝ်ႉ ၸၢင်ႈယဝ်ႉ ၸၼ်ႉယဝ်ႉ။ ပီႈတေၼွၼ်း ပႂ်ႉၶဵင်ႇၽြႃးႁႃးၼႆၵူၺ်း။ ၶူဝ်းၶွင်ပၸ်ႉသီႇဢုတ်ႉၸႃႇၼႆႉ ဢၢပ်ႈပၼ်ၼၢင်းမူတ်းမူတ်းဢႃႈ။ သင်ၸိူဝ်ႉဝႃႈ ဢမ်ႇယူႇလႆႈ ဢမ်ႇယဵၼ်းလႆႈ ပေႃးၼႆၵေႃႈ ၶႂ်ႈတႄႇၶႂ်ႈတင်ႈထႅင်ႈၵေႃႉမႂ်ႇၼႆၵေႃႈ တႄႇလႃႈ ပီႈဢမ်ႇဝႃႈသင်၊ ပီႈဢမ်ႇဝႃႈသင် တႄႇလႃႈ။ ဢေႃႈ ၸိူင်ႉၼၼ်ၶႃႈ။ ၽြႃးပဵၼ်ၸဝ်ႈ ႁေႃးတြႃးၼႆႉ ၶႅမ်ႉၼႅၼ်ႈၼေႃႈ။ ဢူဝ်း ၶႅမ်ႉဝႃႈ ၶႅမ်ႉ သူဢမ်ႇတူၺ်းလႃႈ ၼၢင်းဢမ်ႇတူၺ်းလႃႈ ပိူၼ်ႈၵႂႃႇထွမ်ႇတြႃး သမ်ႉပေႃးပဵၼ်ယိုတ်ႈပဵၼ်သၢႆ။ ပေႃးပဵၼ်ၼႆ ၶူဝ်းၶွင်ပၸ်ႉသီႇဢုတ်ႉၸႃႇ ငိုၼ်းၶမ်း ဢၼ်ဝႃႈၼၼ်ႉ ပဵၼ်ဢီႈသင်။ သမုတိယတၸ်ႉၸႃႇ ပဵၼ်ဢီႈသင်။ သမုတိယတၸ်ႉၸႃႇ ပေႃးတွႆႇတၢမ်ႇ မိူဝ်ႈၸိုၵ်းၼိူဝ်မၼ်း တေသုၵ်ႉမႆႈႁႆႈၶီၵဝ်ႇမၼ်း ၵူဝ်လူႉၵူဝ်လႅဝ် ၵူဝ်ႁူင်ႈၵူဝ်ႁၢႆ ၵူဝ်သုတ်းၵူဝ်သဵင်ႈ ၵူဝ်ပိူၼ်ႈမၢပ်ႇပိူၼ်ႈမႂ် ပဵၼ်တုၵ်ႉၶသၸ်ႉၸႃႇ ဢမ်ႇပဵၼ်ၼႃႇ။ ဢေႃႈ ပိူၼ်ႈဢိမ်ႇမိူဝ်ႇၸၢင် ၸၢင်ႈၶီႈၶၢၵ်ႇ ၼမ်ႉလၢႆးပိူၼ်ႈထူမ်ႇပႅတ်ႈၼႆ ႁဝ်းတေမိူဝ်းဢႃႈပၢၵ်ႇႁေ တုင်းၵိၼ်ၼႆ ဢမ်ႇႁဵတ်းၶႃႈ၊ ဢမ်ႇႁဵတ်းၶႃႈ၊ ဢမ်ႇၶႂ်ႈလႆႈၶႃႈ။ ၸၢင်ႈႁပ်ႉႁိုဝ်။ 80 ၵတီႇၼေႃႈ။ ဢမ်ႇႁပ်ႉ။ ပေႃးပဵၼ်ႁဝ်းတေႃႈလဵဝ်ၼႆႉတႄႉ ယႃႇသင် ဢမ်ႇၸႂ်ႈမၢင်ထႅင်ႈၵေႃႉဝႃႈလႆႈ။ တႃႇတေလဵင်ႉၵေႃႈ မီးဝႆႉယူႇ လွင်ႈၶီႈ 80 ၵတီႇ ၶီႈၸႂ်ႁင်းၼေႃႈ။ ၶႂ်ႈလိူၵ်ႈဢဝ်ၵေႃႈလႆႈ တွၵ်ႇႁူဝ်ဢဝ်ၵေႃႈလႆႈၼေႃႈ။ တီႈဝႃႈၼၼ်မႃး ၼၼ်ႉၸင်ႇဝႃႈ ဢၼ်ပိူၼ်ႈထူမ်ႇပႅတ်ႈႁဝ်း သမ်ႉတေၵႂႃႇၵဵပ်းၵိၼ်ၼႆ ၼႆ လီဢေႇၶျေႇႁႃႉ။ ၼႆႉၵေႃႈ ဢေႇၶျေႇ ၺၢၼ်ႇတြႃး ဢမ်ႇၶိုၼ်ႈႁႃႉ။ ၸင်ႇၵႂႃႇထွမ်ႇတြႃးႁိုဝ်။ ၸွႆႈၵူၺ်းထွမ်ႇဢၼ် ဝိတႃႇၶ မိူဝ်းလၢတ်ႈၼႄၵူၺ်းၼႆႉ ၽြႃးပဵၼ်ၸဝ်ႈႁေႃးၸိူင်ႉၼႆ လၢတ်ႈၸိူင်ႉၼႆ ႁေႃးၸိူင်ႉၼႆ လၢတ်ႈၸိူင်ႉၼႆ။ ဢေႃႈ ၽြႃးပဵၼ်ၸဝ်ႈႁေႃးၸိူင်ႉၼႆၼႆႉ မၼ်းၵေႃႈသမ်ႉပေႃး ၺၢၼ်ႇတြႃး ၺၢၼ်ႇတြႃး ပိုၼ်ႉမႃးၼႆႉ ပၼ်ဢဝ်မူတ်းမူတ်းၼႆႉၵေႃႈ ၸၢင်ႈႁပ်ႉႁိုဝ်။ ပေႃးသူပၼ်ၵေႃႈ ဢၼ်သူယင်းဢေႇၶျေႇ သမ်ႉတေမႃးထူမ်ႇပၼ်ႁဝ်းၼႆႉ ႁဝ်းၵေႃႈ ပဵၼ်ၼႃႇၵႃႈႁိုဝ်ၵေႃႈဢမ်ႇၸႂ်ႈ၊ ပဵၼ်ၼႃႇၵႃႈႁိုဝ်ၵေႃႈဢမ်ႇၸႂ်ႈ၊ ႁဝ်းၵေႃႈဢမ်ႇၶႂ်ႈလႆႈ၊ ႁဝ်းၵေႃႈဢမ်ႇၶႂ်ႈဢဝ်၊ ႁဝ်းၵေႃႈဢမ်ႇၶႂ်ႈၵိၼ်။ ဢၼ်ပိူၼ်ႈထူမ်ႇပႅတ်ႈလႆႈ တေၵႂႃႇၵဵပ်းၵိၼ်ၼႆႉ ဢမ်ႇႁဵတ်းယဝ်ႉ။ ၵေႃႈသူင်ႇႁဝ်း တီႈၵျွင်းၽြႃးပဵၼ်ၸဝ်ႈ မီးယူႇၵျွင်း ၽိၵ်ႉၶုၼီႇမ ရႁၢၼ်းၼၢင်းယိင်းၶဝ်မီးယူႇ၊ ႁဝ်းတေၵႂႃႇယူႇၵၼ်ၼႃႇ။ တေၵႂႃႇတႄႉႁႃႉ၊ ၵႂႃႇတႄႉ။ ယႃႇပေႁဵတ်းၼၼ်။ ၸူမ်းယဝ်ႉ ပေႃးတေၵႂႃႇၵေႃႈ ၵမ်းၼႆႉ ဝိတႃႇၶ ၵေႃႈမိူဝ်းထိုင်ပၢင်ၶုၼ်ႁေႃၶမ်း တမတိၼ်ႇၼႃႇ တေၵႂႃႇႁဵတ်းရႁၢၼ်းၼၢင်းယိင်းၶႃႈဝႃႈ၊ ဢုၵ်ႉၸႃႇပိတ်ႉၸေး ၶူဝ်းၶွင်ၸိူဝ်းၼႆႉ ဢၢပ်ႈပၼ်မၼ်း ဢီႈသင်ၵေႃႈဢမ်ႇဢဝ်၊ ဢမ်ႇႁဵတ်း ဢမ်ႇဢဝ်ၶႃႈဝႃႈ။ တေႁဵတ်းႁိုဝ်ၶႃႈ။ ၶႅၼ်းၵႄႈၼႃႇ။ တေလႆႈႁဵတ်းႁိုဝ်ၶႃႈလႃႇၼႆ။ သူတေဝႃႈပဵၼ်ၼၢင်းသထေး တေၵႂႃႇႁဵတ်း ရႁၼ်းတႃႇၼၢင်းယိင်း ပေႃးၼႆ တႃႇမၢၼ်ႇပုၵ်ႉၵူဝ်ႇ ဢမ်ႇၸႂ်ႈလူး။ တေလႆႈၶၢဝ်းတၢင်းဢၼ်လုၵ်ႉဢဝ်တီႈႁိူၼ်းမႂ်း ၶိူဝ်းၽူဝ်မေးၼၼ်ႉ ၵႂႃႇၸူးတေႃႇပေႃးၽႅဝ်ၵျွင်းတေႃႇၽြႃးပဵၼ်ၸဝ်ႈၼႆႉ ၶတ်းယႃႇသမၢတ်ႈ တူၼ်ႈၵူၺ်ႈတူၼ်ႈဢွႆႈႁႂ်ႈမၼ်း ပေႃးလူမ်ႉတင်းသွင်ၽၢႆႇ ပၼ်ၼိူဝ်မၼ်း မုင်းပိၵ်ႉတႃႇ ပေႃးႁဵတ်းၼၼ်ယဝ်ႉ ပေႃးၼႆ ႁဵတ်းဝေႃး ႁဵတ်းဝေႃး ႁဵတ်းဝေႃးငိုၼ်းဝေႃးၶမ်း ၸႂ်ႉပိူၼ်ႈႁဵတ်း။ ပေႃးႁဵတ်းၼၼ်ယဝ်ႉ ပေႃးၼႆ ဢဝ်မၼ်းၼၢင်းယူႇၼိူဝ်ၼႆႉႁေ ၵူၼ်းမိူင်းတင်းလၢႆ ဢွၼ်ၵၼ်ႁၢမ်ႁေ ၵႂႃႇၵျွင်းၽြႃးပဵၼ်ၸဝ်ႈ တမတိၼ်ႇၼႃႇ တေၵႂႃႇႁဵတ်းရႁၢၼ်းၼၢင်းယိင်းၼႆ။ သထေးၼၢင်းယိင်းလူင် တင်းၵေႃႉပိတ်ႉၸေးဢုၵ်ႉၸႃႇ ဢၢၼ်ႇၵတိမၼ်းၼႆႉ 70-80 ၼႆႉ တင်းဝႃႈၸုၼ်ႉပႅတ်ႈလႆႈၼႆ။ ၵူၼ်းမိူင်းၵၢင်ႁၢဝ် ပေႃးလႆႈတြႃး ၶုၼ်ႁေႃၶမ်း သီႇသႅၼ်ပၼ်။ ပေႃးသီႇသႅၼ်ၼႃႇ ပေႃးၼႆႁဵတ်း ပေႃးႁဵတ်းယဝ်ႉ ပေႃးၼႆ မႃးၽိတ်ႈ ဢဝ်မၼ်းၼၢင်းသႂ်ႇၼိူဝ်ၼႆႉ သႂ်ႇၼိူဝ်ၶႄႉႁၢမ် ၵႂၢမ်းတႆးႁဝ်းဝႃႈ ၶႄႉၵႂႃႇၼေႃႈ။ ႁၢမ်ၶႄႉလူင်းၵႂႃႇ ၶႄႉငိုၼ်းၶႄႉၶမ်း ႁၢမ်ၵႂႃႇယူႇ ရႁၢၼ်းၼၢင်းယိင်းၶဝ် ပေႃးၵႂႃႇၵႃႈၼၼ်ႉ ပေႃးၼႆ ထႃႁူဝ် ၼုင်ႈသင်ႇၵၢၼ်း ၵႂႃႇႁဵတ်းရႁၢၼ်း ၵႂႃႇႁဵတ်းရႁၢၼ်းယဝ်ႉ ၵမ်းၼႆႉ ၵိုတ်းပႅတ်ႈဝိတႃႇၵၵေႃႉလဵဝ်ၵူၺ်း။ ၶၢမ်ႇႁဵတ်းမိူင်းၶဝ်ႈႁူင်ၽၵ်းႁေ ပေႃးထိုင်မႃးၵၢင်ၼႂ် ပေႃးၼႆၵေႃႈ ပႂ်ႉလွင်းသွမ်းပၼ်။ ပေႃးဢမ်ႇမႃးလွင်းၵေႃႈ ၵႂႃႇသူင်ႇၵႂႃႇၵျွင်း၊ တေမႃးလွင်းၵေႃႈ သမ်ႉဝႃႈ မိူဝ်းၸႂ်း မိူဝ်းၸႂ်း သမ်ႉတေဝႃႈၼႆ ဢမ်ႇႁတ်းမႃး၊ ၵႂႃႇၶၢမ်ႇတၢင်ႇတီႈႁေယဝ်ႉဢႃႈ။ လႄႈၵေႃႈ ပေႃးတၼ်းၵေႃႈ တူဝ်မၼ်းၵႂႃႇသူင်ႇ၊ ပေႃးဢမ်ႇတၼ်းၵေႃႈ ၸႂ်ႉၶႃလုၵ်ႈၶႃလၢင်းၵႂႃႇသူင်ႇ ၵႂႃႇၵၢပ်ႈ။ ၵမ်းၼႆႉ ၼၢင်းသထေးမၼ်း ၼုင်ႈသၢင်ႇၵၢၼ်း ပေႃးၼႆၵေႃႈ ၽႂ်ၵေႃႈယွင်ႈ ၽႂ်ၵေႃႈဢၢမ်း ၽႂ်ၵေႃႈၸူမ်းၼႆ ဢွၼ်ၵၼ်ၵႂႃႇလူႇ ဢွၼ်ၵၼ်ၵႂႃႇလူႇ။ ၵူၼ်းၼႆႉ သမ်ႉပေႃးဢမ်ႇထၢတ်ႇႁႂ်ႈပွၵ်ႈဢႃႈ။ ဢၼ်ၵႂႃႇလူႇၶဝ်ႈသွမ်းၽၵ်းသွမ်း ၶိင်ႇလႂ်ၶိင်ႇၼၼ်ႉ ၵၢင်ၶမ်ႈမႃးၵေႃႈ ၼမ်ႉၵတ်းၼမ်ႉယဵၼ် ၼမ်ႉဝၢၼ် ၼမ်ႉသုင်း ၼမ်ႉသုၵ်ႈ ၼမ်ႉဢၢပ်ႇ ၵူႈမဵဝ်းမဵဝ်း ၵႂႃႇႁဵတ်းပၼ်။ မႃးႁဵတ်းၽိၵ်ႉၶုၼီႇမ ၼၢင်းယိင်းၵေႃႈ သုၵ်ႉသၵ်ႉၵူၼ်းၼမ် ဢီႈၼႆ ယွၼ်းဢၶႂၢင်ႉတီႈသြႃႇၶဝ်။ ႁႂ်ႈလႆႈၵႂႃႇၶဝ်ႈယူႇၼႂ်းထိူၼ်ႇၵေႃႉလဵဝ်ၶႃႈ။ ဢလူဝ်း ၼၢင်းၼၢႆးသထေး ၼၢင်းယိင်းလူင် ဢမ်ႇတွၼ်ႉ တွၼ်ႈၼင်လိၼ်မိူင်း ဢမ်ႇတွၼ်ႉယဵပ်ႇႁႄပွၵ်ႈ သမ်ႉဝႃႈတေၵႂႃႇယူႇၼႂ်းထိူၼ်ႇၼႂ်းၶိူဝ်း ပဵၼ်မႆႉပဵၼ်တွၵ်ႇ ပဵၼ်သဵၼ်ႈပဵၼ်ၼၢမ် လိူဝ်သေၼၼ်ႉ မူင်ႈဝႃႈ မႅင်းဝႃႈ ဢီႈသင်ဝႃႈ ၼမ်ဝႃႈၼမ် တေၵႂႃႇဢီႈသင် ယူႇၼႂ်းၵျွင်းၼႆႉ ဢေးဢေးသေသေလႄႈ ၶႂ်ႈယူႇၶႃႈ။ ၵူၼ်းၵေႃႉၼိုင်ႈယဝ်ႉၵေႃႉၼိုင်ႈ ၶွင်မိတ်ႉသူၺ်ႇၼမ်လႃႇၼေႃႈ သထေးဢၼ်ဝႃႈၼၼ်ႉ ဢၼ်ပဵၼ်မိတ်ႉသူၺ်ႇသထေးၶဝ် ဢွၼ်ၵၼ်ၵေႃႈ ၸိင်ႇယူႇ ၶႂ်ႈယူႇပၢႆႈၶဝ်ႈထိူၼ်ႇ ၵေႃႈမိူဝ်းယူႇၼႂ်းထိူၼ်ႇၼႆႉ ၵျၢင်ႉ ပေႃးၵျၢင်ႉယဝ်ႉ ၵျၢင်ႉ ၵျၢင်ႉ ဢဝ်ဝႃႈၼႆ လုၵ်ႉဢဝ် သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ပဵၼ်ၵႂႃႇဢၼႃႇၵၢမ်ႇဝႆႉ ရႁၼ်းတႃႇပႆႇၽႅဝ်။ ၵမ်းၼႆႉ မႃးၶၢဝ်ႇငၢဝ်းၼႆႉ ထမ်ႇမတေႇသၼႃႇတႄႉ ၵိတ်ႉၸ ရႁၢၼ်းၵိတ်ႉၸ ပေႃးၶႂ်ႈယဝ်ႉယဝ်ႉ ၶိုၼ်းၵႂႃႇၽိတ်ႈမႃးပၢင်းမႃး မႃးဝႆႉတီႈၵျွင်း ၵူႈဝၼ်း ၵူႈဝၼ်း ဝိသႃႇၶၵႂႃႇထၢမ် ဝိသႃႇၶထၢမ်ၼၢင်းထမ်ႇမတေႇသၼႃႇၼႆႉတႄႉ ဝႆႉႁႂ်ႈၵွၼ်ႇ ၸိူင်ႉၼၼ်တႄႉ မၼ်းလိုၵ်ႉလႅမ်ၵမ်ႇၽီႇတြႃးၸိူင်ႉၼၼ်။ လၢတ်ႈၼႄတၵႃႇႁဝ်းၶဝ်ၵေႃႈ ပႆႇပွင်ႇ၊ တေႃႇပတိၸ်ႉၸသမုပ်ႉပၢတ်ႈ ပႆႇပွင်ႇ လႆႈ။ ဢေႃႈ ၼႆႉ ပေႃးဝႃႈတြႃးၶဝ်ႈမႃးၼႆ ပေႃးဝႃႈၼႆ ၸင်ႇၶႂ်ႈလႆႈသင်၊ ၸင်ႇသိလၢႆသင် ၼႆတႄႉ မွင်းႁႂ်ႈတြႃးသုတ်းၵူၺ်းယဝ်ႉ။ ပဵၼ်ၼၼ်ၼႃႇ။ တၢင်းႁိူၼ်းၼၼ်ႉ တၢင်းႁိူၼ်းၼၼ်ႉ ပေႃးၽႅဝ်မိူဝ်းဝၼ်းၼႆႉ ယင်းၽၵ်းပႆႇသုၵ်းဢႃႈ။ ထၢမ်မႃး ထၢမ်မႃး။ သႃႇသၼႃႇတေႃႇမုၼ်ၶမ်းၽြႃးပဵၼ်ၸဝ်ႈၼႆႉ ပေႃးဝႃႈ တၸ်ႉသႃႇတေႇယႃႇ ၶဝ်ႈယဝ်ႉ ပေႃးဝႃႈၼႆ လုၵ်ႉဢဝ် သေႃးတႃႇပတ်ႉတိမႄႈ သေႃးတႃႇပတ်ႉတိၽူဝ်ႇ၊ သၵတႃႇၵႃႇမိမႄႈ သၵတႃႇၵႃႇမိၽူဝ်ႇ၊ ဢၼႃႇၵႃႇမိမႄႈ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမႄႈ ဢရႁတ်ႉတၽူဝ်ႇ ဝႃႈၼႆ ၵိတ်ႉၸသီႇပိူင်ၼႆႉ ယဝ်ႉတူဝ်ႈ ဝႃႈၼႆ။ ၼႂ်းလေႃးၵလူင်ၼႆႉ ဢမ်ႇသႅင်ႇသင်၊ ၶႂ်ႈတၢႆၸိူင်ႉႁိုဝ်တၢႆ ၶႂ်ႈယူႇၸိူင်ႉႁိုဝ်ယူႇ ၶၼ်ႇထႃႇၼႆႉ ဢမ်ႇဝႆႉဢယေးဢမဵဝ်းဢႃႈ။ မီးတြႃးၵူၺ်းဢႃႈ ၵူႈဝႆႈတြႃး။ ဢၼ်မႃး ဢွၼ်ၵျၢင်ႉဢွၼ်ၵမ်သေလႄႈ သွၼ်လူႇၼႆႉ လူဝ်ႇလႆႈၽႅဝ်ဢသၢၵ်ႈၼၼ်ႉ ၸင်ႇပွင်ႇၸႂ် ၸင်ႇၸုၼ်ႉလႆႈ။ မီးၼႃႇ ၶိုၼ်းၸုၼ်ႉလႆႈ။ ဢၼ်ပိူၼ်ႈမီးၸိူဝ်းၼၼ်ႉၼႃႇ ၸင်ႇၸုၼ်ႉလႆႈယဝ်ႉတႃႉ။ ဢၼ်ဢမ်ႇမီးၼၼ်ႉ တေၸင်ႇၸုၼ်ႉ။